ၼင်ႈၽႃႇဝၼႃႇ 3 ၸူဝ်ႈမူင်း မီးႁႅင်းၸွႆႈပၼ်။ ၵွၼ်ႇတီႈၼင်ႈပတိပတ်ႉ ၵူႈၵမ်းၵမ်းၼႆ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတႃႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပရိၸ်ႉၸႃႇၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆ ၼူပ်ႉလူင်းတီႈပိုၼ်း ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢမ်ႇ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းပေႃႇၽုတ်းမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ ၵူၺ်းၵႃႈ ဢွၼ်တၢင်းၼႆႉ ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၵေႃႈ တူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇ ဢွၵ်ႇတၢႆ၊ ၶဝ်ႈပဵၼ် ဢွၵ်ႇလူႉ၊ ပွင်းၵိူတ်ႇ ဝႅပ်ႈတၢႆၼႆ။ ပေႃးဝႃႈ ၵႂၢမ်းႁၢင်ႈၸႃႉမၼ်းတႄႉၵေႃႈ ၵိူတ်ႇတၢႆ၊ ပေႃးဝႃႈ ၵႂၢမ်းႁၢင်ႈလီမၼ်းဝႃႈတႄႉၼႆၵေႃႈ ပဵၼ်လူႉ။ တီႈတႄႉမၼ်းၵေႃႈ လုၵ်ႉမႃးတီႈလဵဝ်ၵၼ်ၵူၺ်းၼင်ႇၵဝ်ႇ၊ ၵိူတ်ႇပဵၼ်ယဝ်ႉၵေႃႈ လူႉတၢႆ။ ဢမ်ႇၸႂ်ႈဝႃႈ တူၺ်းလွၵ်ႇလွၵ်ႇလၢႆလၢႆၼႆ ႁႂ်ႈႁဝ်းမီးၺၢၼ်ႇ သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ။ ၺၢၼ်ႇ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတႅၼ်းမၼ်း ဢုပ်ႉပိူင်ႇလႆႈ။ ၵွပ်ႈပိူဝ်ႈဝႃႈ ႁဝ်းယုမ်ႇယမ်ဝႃႈ ၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ၼၼ်ႉ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈသဵင်ႈၼႆ ဢၼ်တီႈမုၼ်ၶမ်းၽြႃးပဵၼ်ၸဝ်ႈဝႃႈဝႆႉ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပယႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢၼ်ဝႃႈၼၼ်ႉ ၵၢၼ်ၵိူတ်ႇၼၼ်ႉၵေႃႈ ပဵၼ်တုၵ်ႉၶၶၢၼ်ၸႂ်ဢေႃႈ။ ၵိူတ်ႇမႃးယဝ်ႉၼႆ ႁႂ်ႈထဝ်ႈၵႄႇမႃးၼႆၵေႃႈ ပဵၼ်တုၵ်ႉၶၶၢၼ်ၸႂ်ဢေႃႈၼႆ။ ပေႃးဝႃႈထဝ်ႈၵႄႇမႃးယဝ်ႉၼႆ သမ်ႉၸဵပ်းမႆႈၶႆႈၼၢဝ်ၵေႃႈ ပဵၼ်တုၵ်ႉၶၶၢၼ်ၸႂ်ဢေႃႈၼႆ။ ပေႃးဝႃႈၸဵပ်းမႆႈၶႆႈၼၢဝ် ၽုတ်းပေႃႇမႃးယဝ်ႉၼႆၵေႃႈ ၵိူင်းၵေႃႈႁႃတၢင်းတၢႆ ၼၼ်ႉၵေႃႈ ပဵၼ်တုၵ်ႉၶၶၢၼ်ၸႂ်ဢေႃႈၼႆ။ ယဝ်ႉၵေႃႈ ၶွင်တီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ သမ်ႉလႆႈၽၢတ်ႇယၢၼ် ၽၢတ်ႇလိပ်းၵေႃႈၽၢတ်ႇတၢႆ ၼႆႉၵေႃႈပဵၼ်တုၵ်ႉၶဢေႃႈ။ သမ်ႉလႆႈယူႇၸမ်မီးမွမ်း တီႈဢၼ်ႁဝ်းဢမ်ႇမၵ်ႉဢမ်ႇၸိူၵ်ႈၼၼ်ႉၼႆၵေႃႈ ၼႆႉၵေႃႈပဵၼ်တုၵ်ႉၶဢေႃႈ။ ၼႆႉ တိုင်ႇပိုၵ်းတိုင်ႇမူဝ်းတိုင်ႇသဵင်ႈၼႆႉ ႁွင်ႉဝႃႈပဵၼ်တုၵ်ႉၶသဵတ်ႈၸႃႇ။ သဵတ်ႈၸႃႇၼၼ်ႉ မၢၼ်ႇမႅၼ်ႈ။ ၵႃႈၼႆႉ ပေႃးမႃးဝူၼ်ႉထတ်းသၢင်တူၺ်း တီႈမုၼ်ၶမ်းၽြႃးပဵၼ်ၸဝ်ႈႁေႃးဝႆႉၼၼ်ႉ ၸႃႇတိတုၵ်ႉၶႃႇ ဢၼ်ဝႃႈၼၼ်ႉ ႁဝ်းဝႃႈၵူၼ်းၵိူတ်ႇၶိုၼ်ႈမႃးၼႂ်းတွင်ႉမႄႈ ၼႂ်းၶၢဝ်းတၢင်း 9 လိူၼ် 10 လိူၼ် လုမ်းလုမ်းၼၼ်ႉၼႃႇ မၼ်းတေတုၵ်ႉၶၶၢၼ်ၸႂ် ပေႃးၵႃႈႁိုဝ်ၼႆ တွၼ်ႈၼင်ႇတူဝ်ႁဝ်းဝႅပ်ႇပႃးယူႇၼႆႉၵေႃႈ ယင်းတုၵ်ႉၶယူႇ။ ၵူၼ်းဢၼ်ယူႇတၢင်းၼႂ်းတွင်ႉတႄႉၵေႃႈ ႁႃတီႈဝႃႈမၼ်းဢမ်ႇမီးဢႃႈ။ မုၼ်ၶမ်းၽြႃးပဵၼ်ၸဝ်ႈဝႃႈဝႆႉ ဢၼ်တၢႆၼႆႉ ၵုမ်ႇယႃႇပေၵူဝ်ဢႃႈ။ ၵွပ်ႈပိူဝ်ႈ ပေႃးမၼ်းၶႂ်ႈတၢႆၼၼ်ႉ ဢမ်ႇတၼ်းႁူႉဢႃႈ။ ၵမ်းၵေႃႈၵႂႃႇဢဝ်ဢႃႈ ၸၢတ်ႈၼႃႈၼၼ်ႉ။ ၵူၺ်းၵႃႈ ဢၼ်တႃႇတေၵိူတ်ႇၼၼ်ႉၼႃႇ လီၵူဝ်ၼႃႇ။ ၵွပ်ႈပိူဝ်ႈဝႃႈ မၼ်းတုၵ်ႉၶၶၢၼ်ၸႂ်ယူႇ ၼႂ်းၶၢဝ်းတၢင်းတွင်ႉမႄႈ 9 လိူၼ် 10 လိူၼ် လုမ်းလုမ်းၼၼ်ႉ ၼၼ်ႉၼႃႇ ႁွင်ႉဝႃႈ ၸႃႇတိတုၵ်ႉၶႃႇ။ ၼႆႉ ႁဝ်းပေႃးမႃးဝူၼ်ႉထတ်းသၢင်တူၺ်း ႁိမ်းႁွမ်းႁဝ်း လုၵ်ႈလၢၼ်ႁဝ်း တူဝ်ႁဝ်းၼၼ်ႉလႄႈသင် ၼႆႉ ပေႃးႁဝ်းမေႃဢဝ်မႃးပဵၼ်တွၼ်ႈသွၼ်ၼႆၵေႃႈ ပဵၼ်တြႃးမူတ်းမူတ်း။ ဢၼ်လႂ်တီႈဝႃႈ ဢမ်ႇပဵၼ်တြႃးၼႆႉ ဢမ်ႇမီးတီႈ။ မိူၼ်ၼင်ႇ မုၼ်ၶမ်းၽြႃးပဵၼ်ၸဝ်ႈ ႁၼ်ၼိမိတ်ႈ ၵူၼ်းထဝ်ႈၵႄႇ ၵူၼ်းၸဵပ်းမႆႈၶႆႈၼၢဝ် ယဝ်ႉၵေႃႈ ၵူၼ်းတၢႆ ယဝ်ႉၵေႃႈ ႁၼ်ၽလႃႉ။ ၽလႃႉၼၼ်ႉ ပွင်ႇဝႃႈ ဝူတ်ႈ ၼုင်ႈၽႃႈယွမ်ႉၽၢတ်ႇၼႆႉ ၼုင်ႈၽႃႈပိူၵ်ႇမႆႉၼႆႉ ၵူႈပွၵ်ႈပွၵ်ႈၼႆႉ ၼုင်ႈၽႃႈၵဝ်ႇသဝ်ႈဝဝ်းမွင်ဝႆႉ တႃႇတေႁႃတၢင်းဢွၵ်ႇပူၼ်ႉမူၼ်ႉလွတ်ႈ ၵၢၼ်ၵိူတ်ႇၵႄႇၸဵပ်းတၢႆ ၼႆႉၸင်ႇတေၵိုင်ႇတၢၼ်ႇဝႃႈ ၼုင်ႈၽႃႈယဝ်ႉၵေႃႈ ၼုင်ႈၽႃႈသင်ႇၵၢၼ်း ယဝ်ႉၵေႃႈ သွၵ်ႈႁႃတၢင်းပူၼ်ႉၵိူတ်ႇၵႄႇၸဵပ်းတၢႆ။ ၵွပ်ႈပိူဝ်ႈဝႃႈ ၸွင်ႇၵႄႇၼၼ်ႉ မၼ်းလုၵ်ႉတီႈလႂ်မႃးၼႆ ၵွပ်ႈပိူဝ်ႈဝႃႈ မၼ်းမီးၵိူတ်ႇၼၼ်ႉၼႃႇ မီးၸႃႇတိၼႆ ၸင်ႇတေမီးထဝ်ႈၵႄႇမႃး။ ဢၼ်ၼႆႉ ႁဝ်းဝူၼ်ႉထတ်းသၢင်တူၺ်းလီလီဝႃႈ ဢၼ်ဝႃႈ ၽြႃးပဵၼ်ၸဝ်ႈဝႃႈ ၸႃႇတိတုၵ်ႉၶႃႇၼႆႉ ပေႃးႁဝ်းသပ်းလႅင်းႁႂ်ႈမၼ်းၵႂၢင်ႈၵႂၢင်ႈၵေႃႈ တေလႆႈဝႃႈ ပဵၼ်ႁူဝ်ၶေႃႈတြႃးၼင်ႇၵဝ်ႇ။ ပေႃးႁဝ်းထွမ်ႇႁူသၢႆႉဢွၵ်ႇႁူၶႂႃၼႆၵေႃႈ ႁဝ်းၵေႃႈဝႃႈ ဢိူဝ်ႈ တုၵ်ႉၶတႄႉၼေႃႈၼႆ။ ၵူၺ်းၵႃႈ သၽႃႇဝယူႇသေတႃႉၼႆၵေႃႈ ၸႂ်ဢၼ်ႁဝ်းလိုၵ်ႉလိုၵ်ႉတႄႉ ႁဝ်းဢမ်ႇပေႃးၶႂ်ႈယွမ်းႁပ်ႉၼင်ႇၵဝ်ႇ။ ႁဵတ်းသင်လႄႈဝႃႈၼင်ႇၼၼ်ၼႆ ပေႃးႁဝ်းမီးလုၵ်ႈမီးလၢၼ်မႃးၼႆ မိူဝ်ႈဢၼ်ႁဝ်းဢမ်ႇပႆႇမီးလၢၼ်တိူဝ်ႉၼႆလႄႈ ႁဝ်းဝႃႈ မိူဝ်ႈႁဝ်းမီးလုၵ်ႈ ပေႃးမီးလုၵ်ႈၽုတ်းပေႃႇမႃးယဝ်ႉၼႆ ပေႃးဝႃႈလုၵ်ႈႁဝ်းမီးၼႃႈႁေႃတေႃႇႁိူၼ်းၵႂႃႇၼႆ ၵေႃႈၼႆ ၶႂ်ႈလႆႈလၢၼ်ၼႃႇ ၵေႃႈၼႆ ပေႃးမီးလၢၼ်မႃးၼႆ ႁဝ်းသမ်ႉႁူမ်ႁူမ်ၸူမ်းၸူမ်း မီးဢီႈသင်ၵေႃႈ ၵႂႃႇႁႃသိုဝ်ႉမႃးပၼ် ယဝ်ႉၵေႃႈ ႁူမ်ၸူမ်းၸူမ်း မွင်းတဵမ်လိူၼ် ၼင်ႇႁိုဝ်လႄႈ ပေႃးတေႁဵတ်းပွႆးမင်ႇၵလႃႇပၼ် ပႃးတၢင်ႇၸိုဝ်ႈတၢင်ႇသဵင်ၼၼ်ႉ မိူဝ်ႈၶၢဝ်းယၢမ်းတီႈမၼ်းၽုတ်းပေႃႇမႃးၸိူင်ႉၼၼ်ၼၼ်ႉၼႆ မုၼ်ၶမ်းၽြႃးပဵၼ်ၸဝ်ႈဝႃႈ ထုၵ်ႇလီၶုၵ်းၸႂ်လႆႈယူႇဝႃႈ ႁဝ်းၵေႃႈတေပဵၼ်ၼင်ႇၼႆၼင်ႇၵဝ်ႇ။ ၵၢၼ်ၵိူတ်ႇၼႆႉ ပဵၼ်တုၵ်ႉၶၶၢၼ်ၸႂ် ပေႃးတၢၼ်ႇၼႆႉ မၼ်းတေၶၢၼ်ၸႂ် ပေႃးမွၵ်ႈၵႃႈႁိုဝ် ယူႇၼႂ်းၶၢဝ်းတၢင်းတွင်ႉမႄႈ တူဝ်မၼ်းႁင်းၵူၺ်းၵေႃႈ ၶူတ်းဝႆႉလႄႈ ယူႇၼႂ်းၶၢဝ်းတၢင်းပဵၼ် 9 လိူၼ် 10 လိူၼ် လုမ်းလုမ်းၼႆႉ မၼ်းၵေႃႈတေၶၢၼ်ၸႂ် မွၵ်ႈၵႃႈႁိုဝ်။ ၸွင်ႇတေဝႃႈ ပေႃးမႃးႁဵတ်းၵၢၼ်တြႃးၼၼ်ႉၼႆႉ ယႃႇပေၵူဝ်။ တီႈၵႄႇသုတ်းမၼ်းၼႆႉၵေႃႈ 2 ၸူဝ်ႈမူင်းၵူၺ်း၊ မၼ်းဢမ်ႇၸႂ်ႈဝႃႈ ၼမ်ယၢင်ႇၼင်ႇၵဝ်ႇ။ ပေႃးႁတ်းႁတ်းၼႆႉၵေႃႈ 3 ၸူဝ်ႈမူင်း 4 ၸူဝ်ႈမူင်းၼႆႉၵေႃႈ ၶႅၼ်းလီၼၼ်ႉၼႃႇ။ ၵူၺ်းၵႃႈ တီႈၵႄႇသုတ်းမၼ်းၼႆႉၵေႃႈ 2 ၼႃႇရီႇ 2 ၸူဝ်ႈမူင်းၼၼ်ႉ ယႃႇပေႁႂ်ႈမၼ်းယွမ်းၼၼ်ႉၼႃႇ သွင်တႃ။ မၼ်းဢမ်ႇတၢႆၼင်ႇၵဝ်ႇ၊ မၼ်းဢမ်ႇႁၵ်းဢမ်ႇပုတ်းၼင်ႇၵဝ်ႇ။ သင်ဝႃႈ မၼ်းႁၵ်း မၼ်းလွၵ်ႈ မၼ်းပုတ်း မၼ်းၶၢတ်ႇၼႆၵေႃႈ မၼ်းႁၵ်း မၼ်းလွၵ်ႈ မၼ်းပုတ်း မၼ်းၶၢတ်ႇ တင်ႈတႄႇယူႇၼႂ်းတွင်ႉႁဝ်းဢႃႈ မၼ်းယင်းပဵၼ်ယၢင်ႇၼင်ႇၵဝ်ႇ။ ဢၼ်ၼႆႉ ၸႂ်ႁဝ်းသမ်ႉ ယွၵ်ႇၸႂ်ႁဝ်းၶိုၼ်းၵူၺ်းၼင်ႇၵဝ်ႇ။ ဢၼ်ၼႆႉၵေႃႈ ထုၵ်ႇလီၶုၵ်းၸႂ်လႆႈယူႇဝႃႈ မၼ်းပဵၼ်တုၵ်ႉၶၶၢၼ်ၸႂ် ပေႃးတၼ်းၼၼ်ႉ။ ၵူၺ်းၵႃႈ တၢၼ်ႇႁဝ်းတေယွမ်းႁပ်ႉလႆႈဝႃႈ ပဵၼ်တုၵ်ႉၶ ၼႆတႄႉၵေႃႈ တေလႆႈဝႃႈ မၼ်းၵႄႇယူႇတႄႉတႄႉၼင်ႇၵဝ်ႇ။ ႁဵတ်းသင်လႄႈဝႃႈၼၼ်ၼႆ ပေႃးထိုင်ၶိင်ႇၶၢဝ်းယၢမ်းၼႆႉ တဵမ်လိူၼ် မွင်းတဵမ်လိူၼ် ပေႃးတဵမ်လိူၼ်မႃးယဝ်ႉၼႆၵေႃႈ လူဝ်ႇႁဵတ်းပွႆးမင်ႇၵလႃႇ ႁူမ်ႁူမ်ၸူမ်းၸူမ်းၼႆႉ မီးသင်ၵေႃႈ သိုဝ်ႉမႃး ယွင်ႈမႃးပၼ် မိူၼ်ၼင်ႇ ၶႂ်ႈလႆႈၶႂ်ႈပဵၼ်ၼႃႇ။ ပေႃးဢမ်ႇၽၢတ်ႇမိုဝ်းဢႃႈ ၵမ်းပေႃးယဝ်ႉ ပူႇဢူႈမႄႈပေႃးယဝ်ႉ ၵေႃႉၼၼ်ႉၵေႃႉၼႆႉ ဢူႈမႄႈၼႆႉ ႁဝ်းႁူမ်ၸူမ်းယူႇ ၼႆႉ မၼ်းတုၵ်ႉၶၶၢၼ်ၸႂ်။ ပေႃးႁဝ်းမေႃဝူၼ်ႉၼႆၵေႃႈ ပဵၼ်တြႃးၼင်ႇၵဝ်ႇ။ မၼ်းတုၵ်ႉၶၶၢၼ်ၸႂ် ပေႃးတၢၼ်ႇႁိုဝ်လႃႇ။ ႁဝ်းဝႃႈ ဢၼ်ၸႃႇတိၼႆႉ ယူႇၼႂ်းတွင်ႉၵႃႈ မၼ်းပတိသၼ်ႇတီႇ ပေႃႇၵိူတ်ႇၶိုၼ်ႈမႃးၼၼ်ႉ ႁွင်ႉဝႃႈ ၸႃႇတိတုၵ်ႉၶ ၼႂ်းၶၢဝ်းတၢင်း 9 လိူၼ် 10 လိူၼ်။ ၸရႃႇတုၵ်ႉၶၼႆႉ ပေႃးၵိူတ်ႇမႃး 1 ဝၼ်းၵေႃႈ ပိူၼ်ႈႁွင်ႉဝႃႈ ၵႄႇထဝ်ႈ ပဵၼ်ၸရႃႇယဝ်ႉ မၼ်းၵိူင်းဢဝ်ၼၼ်ႉ။ မၼ်းၸရႃႇထဝ်ႈၵႄႇၵိူင်း ၸိူင်ႉၼင်ႇႁိုဝ်လႃႇၼႆ မၼ်းၵိူင်းထဝ်ႈၵႄႇလိူဝ်ဢၼ်ၵူၼ်းတီႈယူႇၼႂ်းတွင်ႉ။ ပေႃးမၼ်းၽုတ်းပေႃႇမႃး 1 ဝၼ်းယဝ်ႉၵေႃႈ ၵႄႇထဝ်ႈလိူဝ်ဢၼ်ၵူၼ်းယူႇၼႂ်းတွင်ႉ 1 ဝၼ်းယဝ်ႉ ၼၼ်ႉၼႃႇ ပွင်ႇဝႃႈၸရႃႇ။ မၼ်းၼၵ်းမွၵ်ႈၵႃႈႁိုဝ်လႃႇၼႆ မိူဝ်ႈမၼ်းၵိူတ်ႇၽုတ်းမႃးၼၼ်ႉၼႆ မၼ်းၸၢင်ႈၶွမ်ႈ ၸၢင်ႈဝိတ်ႉသၢႆႉဝိတ်ႉၶႂႃ။ ပေႃးၶႂ်ႈယၢၵ်ႇၼူမ်းမႃးၼႆၵေႃႈ ႁွင်ႉႁႆႈၵိၼ် တႃႇၶႂ်ႈယၢၵ်ႇဝႆႉၼင်ႇၵဝ်ႇ။ ပေႃးဝႃႈၵိၼ်ယဝ်ႉၼႆ ပေႃးၶီႈပေႃးယဵဝ်ႈ ပေႃးဢမ်ႇတၼ်းၸဵတ်ႉတၼ်းသုၵ်ႈပၼ်ၼႆၵေႃႈ ႁွင်ႉႁႆႈ ၵွပ်ႈပိူဝ်ႈဝႃႈမၼ်းယူႇယၢပ်ႇ ပေႃးတေလႆႈၸဵတ်ႉလႆႈထူဝ်းပၼ်မၼ်း။ တွၼ်ႈၼင်ႇတူဝ်ၸဝ်ႈၵဝ်ႇႁင်းၵူၺ်းၵေႃႈ ယင်းဢမ်ႇၸွႆႈတူဝ်ၸဝ်ႈၵဝ်ႇလႆႈၼၼ်ႉၼႃႇ။ ၸင်ႇတေဝႃႈမၼ်းပဵၼ်တုၵ်ႉၶ ဢၼ်ဝႃႈၼၼ်ႉ။ ၵေႃႈၼႆ ပေႃးတဵမ်လိူၼ်ယဝ်ႉၼႆၵေႃႈ လိူၼ်ယဝ်ႉ 2 လိူၼ်ယဝ်ႉ 3 လိူၼ်ယဝ်ႉၼႆၵေႃႈ ၽိုၵ်းၶွမ်ႈၼၼ်ႉၼႃႇ။ ၵေႃႈၼႆ ၽိုၵ်းၶွမ်ႈ တေလႆႈၽိုၵ်းၶွမ်ႈတၢင်းသၢႆႉ ၽိုၵ်းၶွမ်ႈတၢင်းၶႂႃၼႆ။ ပေႃးဝႃႈၼမ်ၼမ်ၶိုၼ်ႈ 5-6 လိူၼ် ပီပီမႃးၼႆၵေႃႈ ၽိုၵ်းၵၢၼ်းၼႆႉ ၽိုၵ်းၵၢၼ်းယဝ်ႉၵေႃႈ ၽိုၵ်းယၢင်ႈၽိုၵ်းပႆ၊ ပေႃးၽိုၵ်းယၢင်ႈၽိုၵ်းပႆယဝ်ႉၵေႃႈ ၽိုၵ်းဢုပ်ႇၽိုၵ်းလၢတ်ႈၽိုၵ်းၸႃၼႆႉ။ ဢၼ်ၼႆႉမၼ်းပဵၼ်တုၵ်ႉၶလွၼ်ႉလွၼ်ႉ ဢၼ်လႂ်ၵေႃႈတေလႆႈၽိုၵ်းဢဝ်တိၵ်းတိၵ်း။ ဢၼ်ၵွင်ၼၵ်းလူင်ဢၼ်ဝႃႈၼၼ်ႉ ၵွင်ၼၵ်းလူင်ၶၼ်ႇထႃႇဢၼ်ဝႃႈၼၼ်ႉ တင်ႈတႄႇၸႃႇတိၵိူတ်ႇၶိုၼ်ႈမႃး တေႃႇထိုင်ၸရႃႇ ၵိူတ်ႇမႃး 1 ဝၼ်း 1 လိူၼ် 1 ပီ 10 ပီ ၵေႃႈၼႆ ၵိူင်းၵႂႃႇႁႃ ၶၢဝ်းယၢမ်းမိူဝ်ႈပဵၼ်ဝၢဝ်ႇပဵၼ်သၢဝ်ၼႆႉၵေႃႈ တုၵ်ႉၶမိူၼ်ၼင်ႇ တိုၵ်ႉပဵၼ်ဝၢဝ်ႇပဵၼ်သၢဝ်။ ပေႃးဝႃႈပဵၼ် တိုၵ်ႉတႄႇၼႃႈႁေႃတေႃႇႁိူၼ်းၼႆၵေႃႈ တုၵ်ႉၶမိူၼ်ၼင်ႇ တိုၵ်ႉတႄႇၼႃႈႁေႃတေႃႇႁိူၼ်း။ ဢၼ်ၼႆႉ တုၵ်ႉၶမွၵ်ႈႁိုဝ်တႄႉ ၵေႃႈၼၼ်ႉၵေႃႈ ႁဝ်းၵေႃႈဝူၼ်ႉထတ်းသၢင်ၵႂႃႇ မၼ်းၵေႃႈဢမ်ႇလူဝ်ႇသပ်းလႅင်းၼမ် ပေႃးတၼ်းၼၼ်ႉၼင်ႇၵဝ်ႇ။ ၵၢၼ်တီႈႁဝ်းၵိူတ်ႇမႃးပဵၼ်လုၵ်ႈဢွၼ်ႇ ယဝ်ႉၵေႃႈၶိုၼ်ႈမႃးပဵၼ်ဝၢဝ်ႇပဵၼ်သၢဝ် လွင်ႈတုၵ်ႉၶဝၢဝ်ႇသၢဝ်ၼၼ်ႉ သမ်ႉပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈတေႁူႉႁင်းၽႂ်ႁင်းမၼ်းယူႇၼင်ႇၵဝ်ႇ။ ၵေႃႈၼႆ ပေႃးမီးလုၵ်ႈမီးလၢင်း တႄႇၼႃႈႁေႃတေႃႇႁိူၼ်းမႃးၼႆၵေႃႈ သမ်ႉမီးသူပ်းလဵဝ်ၼႃႇ။ ၵေႃႈၼႆ မီးလၢႆလၢႆသူပ်း လၢႆလၢႆပၢၵ်ႇ ၵေႃႈ မၼ်းဢမ်ႇၸႂ်ႈတွင်ႉႁင်းၵူၺ်းယဝ်ႉၼႃႇ၊ မၼ်းပဵၼ်တွင်ႉလၢႆလၢႆတွင်ႉမႃးၵေႃႈ မၼ်းလူဝ်ႇၵုမ်ႇႁဵတ်းၵုမ်ႇႁၢဝ်တိၵ်းတိၵ်းၼၼ်ႉၼႃႇ။ ၼၼ်ႉၼႃႇ ႁွင်ႉဝႃႈ ၵၢၼ်တီႈတႄႇၼႃႈႁေႃတေႃႇႁိူၼ်းမႃးၼႆၵေႃႈ မၼ်းၵေႃႈတုၵ်ႉၶမိူၼ်ၼင်ႇဢၼ် ၶၢဝ်းယၢမ်းလႂ်ၶၢဝ်းယၢမ်းၼၼ်ႉ။ ၵေႃႈၼႆ ပေႃးႁဝ်းထဝ်ႈၵႄႇမႃးၼႆတႄႉၵေႃႈ ႁႃတီႈဝႃႈမၼ်းဢမ်ႇမီးဢႃႈ။ ဢႃႇယု 50 60 70 ၶိုၼ်ႈၵႂႃႇယဝ်ႉၼႆၵေႃႈ ဢၼ်လႂ်ၵေႃႈ မၼ်းၵိူင်းၵႂႃႇသဵင်ႈသဵင်ႈ၊ ဢၼ်လႂ်ၵေႃႈ မၼ်းမိူၼ်ၼင်ႇမေႃႈတီႈမၼ်းၸႂ်ႉမႃးႁိုင်ယဝ်ႉၼႆၵေႃႈ မၼ်းၵေႃႈၸတ်း မိူၼ်ၼင်ႇမေႃႈလိၼ်ၼႃႇ၊ မၼ်းၸမ်တီႈၽူဝ်ႉတီႈတႅၵ်ႇမိူဝ်ႈလႂ်ၵေႃႈ ဢမ်ႇႁူႉ။ မိူၼ်ၼင်ႇႁိူၼ်းတီႈဢၼ်ႁဝ်းလႆႈယူႇယူႇ ႁိူၼ်းမႆႉလႄႈသင် ႁိူၼ်းဢုတ်ႇလႄႈသင်ၼႆၵေႃႈ ပေႃးႁိူၼ်းမႆႉၼႆၵေႃႈ တၢင်းၼႂ်းမၼ်းၼႆႉ ပဵၼ်ပူၵ်ႇပဵၼ်ဢီႈသင် မၼ်းသႆႉၵိၼ်မူတ်းမူတ်း၊ မၼ်းပဵၼ်ၶွင်ဢၼ်လူႉဢၼ်ပင်းၵႂႃႇယဝ်ႉဢႃႈ။ ဝၼ်းၼိုင်ႈၸဝ်ႉၸဝ်ႉ မၼ်းတေလူမ်ႇဢႃႈ၊ မၼ်းၶႂ်ႈယႃၶႂ်ႈမႄးၵႃႈႁိုဝ်ၵေႃႈ ၵႅၼ်ႇမၼ်းၼႆႉ မၼ်းဢမ်ႇလီဢႃႈ၊ ပေႃးမၼ်းဢမ်ႇလီၵေႃႈ မၼ်းၵိူင်းၵႂႃႇၼၼ်ႉၼႃႇ။ ၸင်ႇလႆႈဝႃႈ မီးႁူၵေႃႈႁူၼူၵ်ႇ မီးတႃၵေႃႈတႃမူဝ်း မီးၶဵဝ်ႈၵေႃႈၶဵဝ်ႈဝၢင်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ ၵိၼ်ယၢပ်ႇ ၵဵဝ်ႉယၢပ်ႇ ၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇမိူၼ်ၵဝ်ႇယဝ်ႉ။ တီႈမၼ်းမိူၼ်ၼင်ႇတိုၵ်ႉပဵၼ်ၼုမ်ႇၼုမ်ႇၼႆႉ ဢမ်ႇပဵၼ်လႆႈယဝ်ႉ။ ၵွပ်ႈပိူဝ်ႈမၼ်းၵိူင်းၼႆႉ ၼႆႉႁွင်ႉဝႃႈ ၸရႃႇတႄႉတႄႉဢႃႈ။ ၵမ်းၼႆႉ ပျႃႇထိဝိတုၵ်ႉၶၼႆႉ ပဵၼ်ယေႃးၵႃႇၸဵပ်းမႆႈၶႆႈၼၢဝ် လွင်ႈဢႃႇႁႃႇရတၢင်းၵိၼ်ၵေႃႈဝႃႈ ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ် ယေႃးၵႃႇသၢမ်ပိူင်ၼၼ်ႉ။ ယႄႈယႄႈလမ်ႇလွင်ႈမၼ်းတႄႉၵေႃႈ ပေႃးၸႂ်ဢမ်ႇတူၵ်းၼႆတႄႉၵေႃႈလီယူႇ။ ပေႃးဝႃႈၸႂ်တူၵ်းမႃးၼႆတႄႉၵေႃႈ မၼ်းၵိုင်ႉၵၢင်ႉဢၼ်လႄႈ ပဵၼ်ၵႂႃႇၵမ်းလဵဝ်။ မၢင်ၽဝ်ႇမၢင်ပွၵ်ႈ ယေႃးၵႃႇၵႃႈပၢၼ်ၽွင်းယၢမ်းလဵဝ်ၼၼ်ႉ မၼ်းပဵၼ်ယေႃးၵႃႇပေႃႇမႂ်ႇ။ မၼ်းၵေႃႈမီးလၢႆၸိူဝ်ႉလၢႆလွင်ႈ လီၵူဝ်လီၵၢပ်ႇ။ ၵေႃႈၼႆ ပေႃးၸႂ်တူၵ်းမႃးၼႆၵေႃႈ ယင်းဢမ်ႇတၼ်းပဵၼ်တိူဝ်ႉ မၼ်းပေႃးတၢႆဢွၼ်တၢင်း။ မၼ်းၵေႃႈမိူၼ်ၼင်ႇၼၼ် ယေႃးၵႃႇၵႃႈၽၢၼ်ၽွင်းယၢမ်းလဵဝ်ၼႆႉ လွင်ႈဢႃႇႁႃႇရတၢင်းၵိၼ်လႄႈသင် လွင်ႈၵူႈၸိူဝ်ႉၵူႈလွင်ႈလႄႈသင်ၼႆ မၼ်းမိူၼ်သၽႃႇဝ မိူဝ်ႈၵူႈပွၵ်ႈပွၵ်ႈ။ မိူၼ်မိူဝ်ႈၵူႈပွၵ်ႈပွၵ်ႈၼႆႉ ႁဝ်းဝႃႈ လိူတ်ႈသုင်ဝႃႈၸိူင်ႉၼႆ သီးသူဝ်ႇ လိူတ်ႈဝၢၼ်ဝႃႈၸိူင်ႉၼႆ ၵႅၼ်ႇသိူဝ်ႇဝႃႈၸိူင်ႉၼႆ ႁဝ်းဢမ်ႇယၢမ်ႈယိၼ်းဢိတ်းပွၵ်ႈ။ မိူဝ်ႈပူၼ်ႉမႃး ႁဝ်းဝႃႈ မွၵ်ႈ 20 ပီပၢႆၼႆႉ ဢမ်ႇပေႃးသူယၢမ်ႈယိၼ်း။ ၵေႃႉၼႆႉပဵၼ်လိူတ်ႈသုင်ဝႃႈ ၵေႃႉၼႆႉပဵၼ်ယဵဝ်ႈဝၢၼ်ဝႃႈ ၵေႃႉၼႆႉပဵၼ်ရူၵ်ႈၵႅၼ်ႇသိူဝ်ႇဝႃႈၸိူင်ႉၼႆ ပဵၼ်ယေႃးၵႃႇပေႃးၸွတ်ႇမူတ်းဢႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ႁဝ်းဢမ်ႇယၢမ်ႈယိၼ်းဢိတ်းပွၵ်ႈ။ ၵူၺ်းၵႃႈ မႃးၵႃႈပၢၼ်ၽွင်းယၢမ်းလဵဝ်ၼႆႉ ႁဝ်းဝႃႈပဵၼ်ၵႃႈပၢၼ်တီႈၶိုၼ်ႈယႂ်ႇမႂ်ႇသုင်။ ဢီႈသင်ၵေႃႈ မီးႁူၵေႃႈႁူတိပ်ႉ မီးတႃၵေႃႈတႃတိပ်ႉ မီးသူပ်းၵေႃႈသူပ်းတိပ်ႉ ႁဝ်းဢုပ်ႇႁဝ်းသင်ၵေႃႈ ဢမ်ႇလူဝ်ႇၽၢၵ်ႇ ဢမ်ႇလူဝ်ႇၶဵၼ်လိၵ်ႈၶဵၼ်လၢႆးပၼ်ၵၼ်ၼႃႇ ၽွင်းယၢမ်းလဵဝ်။ ပေႃးၶႂ်ႈဢုပ်ႇၵၼ်ၼႆၵေႃႈ ထူဝ်းႁႃၵၼ်လႆႈၵမ်းလဵဝ်။ ပေႃးၶႂ်ႈႁၼ်ႁၢင်ႈၵၼ်ၼႆၵေႃႈ တူၺ်းၼႃႈၽူင်းၵမ်းၵေႃႈႁၼ်ဢႃႈ။ ယူႇမိူင်းတီႈလႂ် ၵႆမိူင်းတီႈလႂ်ၵေႃႈ ႁၼ်ၵမ်းလဵဝ်။ ၸွင်ႇတေဝႃႈ မၼ်းပဵၼ်ၵႃႈပၢၼ်တီႈ ၶိုတ်းၵၢပ်ႈၶိုတ်းပၢၼ်။ တီႈလႂ်ဝႃႈ မၼ်းၶိုတ်းၵၢပ်ႈၶိုတ်းပၢၼ် ၼႂ်းဝတ်ႉထုၼႆႉ ၼႂ်းရူႇပထမ်းၼႆႉ မၼ်းၶိုတ်းၵၢပ်ႈၶိုတ်းပၢၼ် ၼႂ်းၼႃႇမထမ်း။ မၼ်းၶိုၼ်ႈယႂ်ႇမႂ်ႇသုင် တၢင်းၼွၵ်ႈသေတႃႉၼႆၵေႃႈ ၸႂ်ၼႆႉ မၼ်းၶိုၼ်ႈယႂ်ႇလႆႈ၊ ၸႂ်ၼႆႉသမ်ႉတႅမ်ႇ၊ တၢင်းၼွၵ်ႈလႆႈသုင် တၢင်းၼႂ်းသမ်ႉတႅမ်ႇ။ ၼႆႉ မၼ်းပိူင်ႈၵၼ်ၸိူင်ႉၼၼ်။ ၼႆႉ ႁဝ်းဝႃႈ မီးၸွတ်ႇမီးၸေးၼႃႇ ယေႃးၵႃႇၵႃႈပၢၼ် ၽွင်းယၢမ်းလဵဝ်ၼၼ်ႉ။ ပေႃးၵူၼ်းထဝ်ႈၵိၼ်ၵႂႃႇၼႆၵေႃႈ မိူဝ်ႈလဵဝ်ၼၼ်ႉ မၼ်းမိူၼ်ၼင်ႇဝႃႈ ဢဝ်ယႃၼႆႉ ပဵၼ်ဢႃႇႁႃႇရပႅတ်ႈဢႃႈ၊ တေလႆႈပိုင်ႈယႃ တေလႆႈၵိၼ်ယႃ ၵူႈၶိင်ႇၵူႈၶၢဝ်း တိၵ်းတိၵ်းဢႃႈ။ ဢဝ်ယႃၼႆႉ ၼမ်လိူဝ်သေ ဢႃႇႁႃႇရတၢင်းၵိၼ်ႁဝ်းပႅတ်ႈဢႃႈ။ ၼႆႉၵေႃႈ ပိူဝ်ႈဝႃႈ လွင်ႈပၢႆးဢႃႇႁႃႇရတၢင်းၵိၼ်ၼႆႉ မၼ်းပိူၼ်ႈၶေႉၶဵင်ႇၵၼ် လွင်ႈပၢႆးမၢၵ်ႈမီး ၼင်ႇႁိုဝ်လႄႈ မၼ်းတေၸဵဝ်းလႆႈၶၢႆၽႂ်းၽႂ်းဝႆးဝႆးၼၼ်ႉၼႆႉ။ ၵူႈပွၵ်ႈပွၵ်ႈတႄႉၵေႃႈ ပေႃးဢဝ်တၢမ်းသၽႃႇဝမၼ်းဝႃႈတႄႉ ပေႃးဢမ်ႇၸႂ်ႈ 3 လိူၼ်ႁႃႉ ၸိူင်ႉၼႆၵေႃႈ မၼ်းလႆႈၵိၼ်တိူဝ်ႉၵဝ်ႇ ပဵၼ်ၽၵ်းဢီႈသင်ၸိူင်ႉၼႆ လိူၼ် 3 လိူၼ် တေလႆႈၸႂ်ႉၶၢဝ်းယၢမ်းႁိုင်ဢိတ်းၼိုင်ႈ။ ၵူၺ်းၵႃႈ ၵႃႈပၢၼ်ၽွင်းယၢမ်းလဵဝ်ၼၼ်ႉၼႆႉ မၼ်းဝႆးလိူဝ်ၼၼ်ႉထႅင်ႈ ၵွပ်ႈပိူဝ်ႈမၼ်းမီးယႃသႂ်ႇ၊ ပေႃးသႂ်ႇယဝ်ႉၵေႃႈ မၼ်းၸဵဝ်းယႂ်ႇ ၸဵဝ်းမၢၵ်ႈ ၸဵဝ်းႁၢင်ႈလီႁၢင်ႈငၢမ်း။ ၵူၺ်းၵႃႈ ၼႂ်းမၼ်းတႄႉ ပဵၼ်ႁိုဝ်ၵေႃႈ ဢမ်ႇႁူႉၼႃႇ၊ မၼ်းပဵၼ်ယႃသဵင်ႈသဵင်ႈၼၼ်ႉၼႃႇ တီႈဢၼ်ပိူၼ်ႈႁဵတ်းႁႂ်ႈမၼ်းၸဵဝ်းယႂ်ႇ ၸဵဝ်းလႆႈၶၢႆဝႆး ၸဵဝ်းႁၢင်ႈလီ။ ပေႃးမႅင်းသႆႉမႅင်းတႆႇၼႆႉ မၼ်းသမ်ႉႁၢင်ႈလီလူး၊ ပေႃးဝႃႈႁဝ်းႁူတ်းယႃၵႂႃႇၼႆၵေႃႈ မၼ်းမီးမႅင်းၼႆၵေႃႈ မၼ်းႁၢင်ႈလီ။ ၵူၺ်းၵႃႈ ၼႂ်းမၼ်းတႄႉၵေႃႈ ဢမ်ႇႁၢင်ႈလီၼႃႇ၊ ၼွၵ်ႈမၼ်းတႄႉ ႁၢင်ႈလီယူႇၼင်ႇၵဝ်ႇ။ ၵေႃႈၼႆ ယၢင်ႇႁဝ်းသႂ်ႇၶဝ်ႈၵႂႃႇၼႂ်းသူပ်း တိၵ်းတိၵ်းၵေႃႈ မၼ်းၵေႃႈပဵၼ်ယေႃးၵႃႇ ၵူႈၸိူဝ်ႉၵူႈလွင်ႈၵူႈမဵဝ်းၼၼ်ႉၼႃႇ။ ၵႃႈပၢၼ်ၽွင်းယၢမ်းလဵဝ်တႄႉၵေႃႈ ႁဝ်းဝႃႈၵူၼ်းထဝ်ႈၵိၼ်ၼႆၵေႃႈ ၸဵဝ်းတၢႆ၊ ပေႃးဢမ်ႇၸဵဝ်းတၢႆၵေႃႈ ယေႃးၵႃႇၼႆႉၼမ်၊ ၸဵဝ်းတၢႆၵေႃႈ ပိူဝ်ႈဝႃႈမၼ်းယႃၵေႃႈ တၢႆတႄႉ။ ၵေႃႈၼႆ ပေႃးမၼ်းယႃၼႆၵေႃႈ ယေႃးၵႃႇၼႆႉၼမ်၊ ပဵၼ်မဵဝ်းသမ်ႉၵႂႃႇပေႃႇမဵဝ်းၼိုင်ႈၼႆႉ။ ယေႃးၵႃႇၼႆႉ မၼ်းမီးယူႇသၢမ်ပိူင်ဝႃႈ။ ယေႃးၵႃႇမၢင်ၸိူဝ်းမၢင်မဵဝ်းၼႆႉတႄႉၵေႃႈ ယႃၵေႃႈႁၢႆ ဢမ်ႇယႃၵေႃႈႁၢႆဝႃႈ။ ယေႃးၵႃႇမၢင်မဵဝ်းၼႆႉ ဢမ်ႇယႃၵေႃႈတၢႆ ဢမ်ႇယႃၵေႃႈတၢႆ။ ယေႃးၵႃႇမၢင်မဵဝ်းၼႆႉ ပေႃးဢမ်ႇယႃ တိုၼ်းႁၢႆဝႃႈ။ ၼႆၵေႃႈ ၵူၺ်းၵႃႈ ဢၼ်လမ်ႇလွင်ႈမၼ်းတႄႉတႄႉတႄႉ ႁဝ်းလူဝ်ႇလဵင်ႉဢႃႇႁႃႇရတၢင်းၸႂ်တိၵ်းတိၵ်း၊ ဢႃႇႁႃႇရတၢင်းတူဝ်ၼႆႉ ႁဝ်းၵေႃႈ လဵင်ႉမႃး ပေႃးတေႃႇထိုင်ၽွင်းယၢမ်းလဵဝ်လူး။ ထၢင်ႇဝႃႈ မၼ်းတေၼုမ်ႇပီးမၼ်းမႃးယူႇ၊ ထၢင်ႇဝႃႈ မၼ်းတေမီးႁႅင်း မီးဝႃႇ မီးႁႅင်းမႃးလိူဝ်ၵဝ်ႇ၊ ၵူၺ်းၵႃႈ သမ်ႉၵိူင်းယူႇတိၵ်းတိၵ်း၊ သမ်ႉထဝ်ႈ သမ်ႉၵႄႇယူႇတိၵ်းတိၵ်း။ ဢၼ်ၼႆႉ ႁဝ်းဝႃႈ ၽႅတ်ႇထိပိတုၵ်ႉၶႃႇ။ မိူၼ်ၼင်ႇ လုၵ်ႈဢွၼ်ႇၵိၼ်ၶဝ်ႈၵႂႃႇယဝ်ႉၼႆ ၸဵဝ်းယႂ်ႇၸဵဝ်းသုင် ဢႃႇယု 10 ၶူပ်ႇ 11 ၶူပ်ႇၼႆၵေႃႈ ၵိုင်ႉၵၢင်ႉပဵၼ်ဝၢဝ်ႇပဵၼ်သၢဝ်ဝႆးၼႃႇ၊ မီးလုၵ်ႈမီးလၢၼ်ၵႂႃႇ။ ၵူၺ်းၵႃႈ တၢင်းႁူႉပၢႆးႁူႉၼႆႉ မၼ်းယင်းဢမ်ႇတဵမ်ထူၼ်ႈၼႃႇ။ ၼႆၵေႃႈ ပွႆႇႁႂ်ႈပေႃႈမႄႈတုၵ်ႉၶထႅင်ႈ၊ လဵင်ႉလုၵ်ႈၵေႃႈလဵင်ႉလၢၼ် လဵင်ႉလၢၼ်ၵေႃႈလဵင်ႉလႅၼ်ထႅင်ႈ။ ဢၼ်ၼႆႉ ၵႃႈပၢၼ်ၽွင်းယၢမ်းလဵဝ်ၼႆႉ မၼ်းၶိုၼ်ႈယႂ်ႇ တၢင်းၼွၵ်ႈသေတႃႉၼႆၵေႃႈ ၸႂ်ၵူၼ်းၼႆႉ မၼ်းၶိုၼ်ႈယႂ်ႇ မၼ်းတူၵ်းတၢမ်ႇယူႇတိၵ်းတိၵ်း။ မၼ်းၶိုၼ်ႈယႂ်ႇၼႂ်းတႃၼွၵ်ႈၼႆႉ တႃၼႂ်းၼႆႉ မၼ်းၶိုၼ်ႈယႂ်ႇဢိတ်း။ မရၼပိတုၵ်ႉၶႃႇၼႆႉ ၵူၼ်းႁဝ်းပေႃးတေတၢႆၼႆႉ မၼ်းဢမ်ႇၸႂ်ႈတေယုမ်ႉတေၶူဝ်လႄႈ ၵႂႃႇငၢႆႈငၢႆႈလူမ်လူမ်၊ ၶၢၼ်ၸႂ်တုၵ်ႉၶ ၶၢၼ်ၸႂ်လၢႆၸိူဝ်ႉလၢႆလွင်ႈ။ ပေႃးၸမ်တေတၢႆမႃးၼႆႉ ပေႃးတၢႆၵႂႃႇယဝ်ႉၼႆႉ ပေႃးပဵၼ်ၼမ်ႉႁူၼမ်ႉတႃ ၽူးတၢင်းၵဝ်ႈႁူးၼႆႉ ဢွၵ်ႇသဵင်ႈသဵင်ႈ ၶီပေႃးလၼ်ႇ ယဵဝ်ႈပေႃးလၼ်ႇ ၵူၼ်းတေတၢႆ။ ဢၼ်ၼႆႉၵေႃႈ ပွင်ႇဝႃႈတုၵ်ႉၶ။ ၵေႃႈၼႂ်းဢၼ်တီႈႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ လုၵ်ႈလၢင်းႁဝ်းလႄႈသင် ၵူၼ်းတီႈႁဝ်းႁၵ်ႉၼၼ်ႉလႄႈသင် ပီႈၼွင်ႉၵၼ်လႄႈသင် တီႈယူႇၸွမ်းၵၼ်လႄႈ ႁၵ်ႉပႅင်းၵၼ်ယူႇၼၼ်ႉ ဢမ်ႇၽၢတ်ႇလိပ်းၵေႃႈ သမ်ႉတေလႆႈၽၢတ်ႇတၢႆဝႃႈ။ မိူၼ်ၼင်ႇလုၵ်ႈလၢင်းႁဝ်းၼႆႉ ႁဝ်းဝႃႈ သွၼ်ပိင်ႇၺႃႇတၢင်းႁူႉပၼ်ၶဝ် ႁႂ်ႈၶဝ်ႁဵၼ်းသုင်သုင် ႁႂ်ႈၶဝ်မီးပၢႆးႁူႉ။ ၵမ်းၼႆႉ ပေႃးထိုင်ၶဝ်မီးပၢႆးႁူႉတဵမ်ထူၼ်ႈမႃးယဝ်ႉၼႆႁမ်ႉ သမ်ႉဢွၵ်ႇၼႃႈႁိူၼ်းၵႂႃႇ လႆႈၽူဝ်လႆႈမေးၵႂႃႇ သမ်ႉၵႂႃႇယူႇတီႈၵႆ။ ဢၼ်ႁဝ်းႁဵတ်းႁႃဝႆႉတီႈၸမ်ၼႆၵေႃႈ တႃႇဢၼ်ၵူၼ်းတေမႃးလုမ်းလႃးၼႆႉ မၼ်းမီးဢႃႈ။ မဵဝ်းဝႃႈ လုၵ်ႈယိင်းၼႆႉၵေႃႈ ၵႂႃႇႁဵတ်းပႂ်ႉပိူၼ်ႈၼႆ၊ လုၵ်ႈၶိူၺ်ၼႆႉ လုၵ်ႈၸၢႆးၼႆႉ ၵႂႃႇႁဵတ်းၶိူၺ်ပိူၼ်ႈၼႆၵေႃႈ ဢမ်ႇၸၢင်ႈဝႃႈလႆႈၼႃႇ။ ႁဝ်းႁၵ်ႉတၢၼ်ႇႁိုဝ်ၵေႃႈ တေလႆႈၽၢတ်ႇ၊ ဢမ်ႇၽၢတ်ႇလိပ်းၵေႃႈ တိုၼ်းတေလႆႈၽၢတ်ႇတၢႆ။ ပေႃးဝႃႈ မဵဝ်းဝႃႈ ၵူၼ်းလီၼႆႉ ၽႂ်တေလႆႈၵေႃႈ ပိူၼ်ႈၶႂ်ႈလႆႈၼၼ်ႉၼႃႇ။ ၼႆၵေႃႈ တေလႆႈဝႃႈ ၽြႃးပဵၼ်ၸဝ်ႈဝႃႈ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼၼ်ႉဝႃႈၼၼ်။ ဢၼ်ႁၵ်ႉ ဢၼ်ယူႇၸမ်ၵၼ် ႁိမ်းႁွမ်းၵၼ် ႁၼ်ၵၼ်ယူႇသေႇသေႇၼႆၵေႃႈ ဝၼ်းၼိုင်ႈၸဝ်ႉၸဝ်ႉၼႆႉ မၼ်းတိုၼ်းတေလႆႈၽၢတ်ႇၵၼ်။ တႃႇဢၼ်ဝႃႈတေဢမ်ႇၽၢတ်ႇၼႆႉ ဢမ်ႇမီး၊ ဢမ်ႇၽၢတ်ႇလိပ်းၵေႃႈ တိုၼ်းၽၢတ်ႇတၢႆဢႃႈ။ ၼႆႉၵေႃႈ ပဵၼ်တုၵ်ႉၶပိူင်ၼိုင်ႈ။ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢၼ်တီႈႁဝ်းဢမ်ႇမၵ်ႉ ဢမ်ႇႁၵ်ႉ ဢမ်ႇၸိူၵ်ႈ ၵူၼ်းႁိမ်းႁွမ်းၼႆႉ ဢၼ်ႁဝ်းလႆႈဝႃႈ မၢင်ၽဝ်ႇမၢင်ပွၵ်ႈမၢင်မဵဝ်းၼႆႉတႄႉၵေႃႈ ၵူၼ်းႁိမ်းႁိူၼ်းၵၼ်ၼႆသင်ၼႆႉ ပေႃးမၼ်းဢမ်ႇၸိူၵ်ႈၵၼ်ၼႆႉ မၼ်းဝႃႈၵမ်းမႃး ဝႃႈၵမ်းၶိတ်ႇ ဢီးဢီးဢွတ်းၼႆႉၵေႃႈ ႁဵတ်းႁႂ်ႈႁဝ်းၶၢၼ်ၸႂ်တုၵ်ႉၶ။ ဢၼ်ႁဝ်းဢမ်ႇၶႂ်ႈထူပ်းၶႂ်ႈၺႃး သမ်ႉလႆႈထူပ်းလႆႈၺႃးယူႇတိၵ်းတိၵ်း၊ ဢၼ်ႁဝ်းဢမ်ႇၶႂ်ႈထွမ်ႇယိၼ်း သမ်ႉလႆႈထွမ်ႇယိၼ်းယူႇတိၵ်းတိၵ်း ၼၼ်ႉလႄႈသင်။ မိူၼ်ၼင်ႇလုၵ်ႈလၢင်းႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ ဢၼ်ဝႃႈငၢႆႈ သမ်ႉၵႂႃႇယူႇၵႆ၊ ဢၼ်ဝႃႈယၢပ်ႇ သမ်ႉမႃးယူႇၸမ်ႁဝ်းတိၵ်းတိၵ်း။ ၼႆႉၵေႃႈပဵၼ်တုၵ်ႉၶၼၼ်ႉၼႃႇ။ ၼင်ႇႁိုဝ်လႄႈ မၼ်းတေဢမ်ႇၽုတ်းပေႃႇမႃးၼႆ ဢၼ်ႁဝ်းဝႃႈ တင်းမူတ်းတင်းပိုဝ်းတင်းသဵင်ႈၼႆႉ မၼ်းပဵၼ်တူဝ်တုၵ်ႉၶသေၸႃႇၵူၺ်းၼင်ႇၵဝ်ႇ။ ၼင်ႇႁိုဝ်လႄႈ မၼ်းတေဢမ်ႇၽုတ်းပေႃႇမႃး ႁဝ်းပေႃးတေမေႃယူႇ မေႃဝၢင်းမၼ်းလႆႈၼၼ်ႉ တေလႆႈႁဵတ်းႁိုဝ်လႃႇ။ ဢၼ်ႁဝ်းဢမ်ႇထုၵ်ႇလီလိုမ်းၼၼ်ႉ ႁဝ်းယင်းတိုၵ်ႉၼုမ်ႇတိုၵ်ႉၵမ်ယူႇ။ မၢင်ၽဝ်ႇမၢင်ပွၵ်ႈ ႁဝ်းယင်းတိုၵ်ႉဝႃႈ ႁဝ်းတိုၵ်ႉယူႇ တိုၵ်ႉၼုမ်ႇတိုၵ်ႉၵမ် ဢမ်ႇပႆႇထဝ်ႈပႆႇၵႄႇတိူဝ်ႉ။ မၢင်ၽဝ်ႇမၢင်ပွၵ်ႈၼႆၵေႃႈ ႁဝ်းၵေႃႈမီးၵႂၢမ်းပမၼ်ႇတ လူင်လိုမ်း။ ႁဝ်းမီးၵႂၢမ်းထဝ်ႈၵႂၢမ်းၵႄႇပဵၼ်ထမ်ႇမတႃႇ။ တႃႇဢၼ်ႁဝ်းတေပူၼ်ႉလွင်ႈတၢင်းၵၢၼ်ထဝ်ႈၵႄႇၼၼ်ႉ မၼ်းဢမ်ႇမီးၽႂ်ပူၼ်ႉလႆႈ။ ၶိုဝ်းႁဝ်းမီးသတိတြႃး ဝူၼ်ႉပွင်ႇၼႆႉယူႇသေႇသေႇ။ ႁဝ်းမီးတၢင်းၸဵပ်းမႆႈၶႆႈၼၢဝ် မိူဝ်ႈႁဝ်းယင်းတိုၵ်ႉယူႇလီပီးမၼ်းယူႇၼၼ်ႉၼႆႉ ႁဝ်းယႃႇပေထၢင်ႇဝႃႈ ႁဝ်းတေယူႇလီယူႇသေႇသေႇ။ ၶိုဝ်းႁဝ်းဝူၼ်ႉၶုၵ်းၸႂ်လႆႈယူႇ ဢေႃႈ ဝၼ်းၼိုင်ႈၸဝ်ႉၸဝ်ႉၵေႃႈ တေမီးတၢင်းလွင်ႈတၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်ၼင်ႇၵဝ်ႇ။ ႁဝ်းမီးတၢင်းတၢႆပဵၼ်လွင်ႈထမ်ႇမတႃႇ၊ တႃႇႁဝ်းတေပူၼ်ႉလွင်ႈတၢင်းတၢႆၼၼ်ႉ ပူၼ်ႉလႆႈၼႆႉ။ ၵႃႈၼႆႉ ပေႃးႁဝ်းၵႂႃႇႁၼ်ဢိမ်ႇႁွမ်းႁဝ်းၼႆႉ ႁဝ်းၵႂႃႇႁၼ် ပေႃးႁဝ်းဢမ်ႇမီးတၢင်းသင်ႇဝေႇၵတြႃးၼႆၵေႃႈ ႁဝ်းၵေႃႈယူႇၸရိူဝ်ႈၸရႃႇတူၺ်းၵႂႃႇၸိူင်ႉၼၼ်ၵူၺ်းၼင်ႇၵဝ်ႇ။ မိူၼ်ၼင်ႇပွႆးလၢမ်းမဵဝ်းၼိုင်ႈပိူင်ၼိုင်ႈၵူၺ်းၼင်ႇၵဝ်ႇ။ ပေႃးယဝ်ႉ ပႅတ်ႈၵႂႃႇၵေႃႈယဝ်ႉ သမ်ႉၶိုၼ်းမိူၼ်ၵဝ်ႇၶိုၼ်းၼႆၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းမၢတ်ႈမၢႆတြႃး ဝူၼ်ႉယူႇသေႇသေႇဝႃႈ ဢေႃႈ တၢင်းတၢႆတႄႉၵေႃႈ မၼ်းပူၼ်ႉၽႂ် ၵဝ်ၵေႃႈတေလႆႈတၢႆဢဝ်ၼင်ႇၵဝ်ႇ။ ဝၼ်းၼိုင်ႈၸဝ်ႉၸဝ်ႉ ဢၼ်ဝႃႈတၢင်းတၢႆ ဢၼ်ဝႃႈတႄႉ မၼ်းၵေႃႈဢမ်ႇလွတ်ႈၼင်ႇၵဝ်ႇ။ ၵႃႈၼႆႉ ႁဝ်းသမ်ႉတေလႆႈၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈယူႇ။ ဝၼ်းၼိုင်ႈၸဝ်ႉၸဝ်ႉ ဢမ်ႇၽၢတ်ႇလိပ်းၵေႃႈ တိုၼ်းၽၢတ်ႇတၢႆ။ ဢၼ်ဝႃႈဢမ်ႇၽၢတ်ႇၵၼ်ၼႆႉ မၼ်းတိုၼ်းဢမ်ႇမီးၼႆႉ။ ၼႆႉ ပေႃးဝူၼ်ႉၶုၵ်းၸႂ်လႆႈတိၵ်းတိၵ်းယဝ်ႉၼႆႉ မိူဝ်ႈမၼ်းၽုတ်းပေႃႇမႃးယဝ်ႉၼႆႉ ႁဝ်းၵေႃႈဢမ်ႇတုမ်ႉတိူဝ်ႉၸႂ်ၼၼ်ႉၼႃႇ။ ယဝ်ႉၵေႃႈ ႁဝ်းမီးၵၢမ်ႇလီလႄႈ ၵၢမ်ႇႁၢႆႉ ဢၼ်တေၵႂႃႇၸွမ်းႁဝ်းၼၼ်ႉၼႆႉ မိူဝ်ႈဢၼ်ႁဝ်းယင်းပႆႇထဝ်ႈၵႄႇတိူဝ်ႉ မိူဝ်ႈဢၼ်ႁဝ်းယင်းပႆႇမီးတၢင်းၸဵပ်းမႆႈၶႆႈၼၢဝ်တိူဝ်ႉ မိူဝ်ႈဢၼ်ႁဝ်းယင်းပႆႇတၼ်းတၢႆတိူဝ်ႉ မိူဝ်ႈဢၼ်ႁဝ်းယင်းပႆႇၽၢတ်ႇ တီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈတိူဝ်ႉၼၼ်ႉ မိူဝ်ႈဢၼ်ႁဝ်းတိုၵ်ႉပႆႇလႆႈႁဵတ်းၵၢမ်ႇလီ ၵၢမ်ႇၵုသူဝ်ႇလီတိူဝ်ႉၼၼ်ႉၼႆႉၵေႃႈ ႁဝ်းလူဝ်ႇလႆႈၶတ်းၸႂ်ၼၼ်ႉၼႃႇ။ မိူဝ်ႈဢၼ်ႁဝ်းယင်းမီးဝႃႇမီးႁႅင်း ႁဝ်းယင်းတိုၵ်ႉၵႂႃႇလႆႈ ပႆလႆႈမႃးလႆႈ မိူဝ်ႈႁဝ်းယင်းပဵၼ်ၸဵပ်းမႆႈၶႆႈၼၢဝ် မိူဝ်ႈႁဝ်းယင်းပႆႇတၢႆ မိူဝ်ႈႁဝ်းယင်းပႆႇၽၢတ်ႇယၢၼ်ၼၼ်ႉ ႁဝ်းၵေႃႈတေလႆႈႁိမ်ႁဵတ်းဢဝ် ၵုသူဝ်ႇဢၼ်တီႈမၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼၼ်ႉ ႁဝ်းဝႃႈမၼေႃးၵုသူဝ်ႇ။ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၵၼ်ယူႇ ၽွင်းယၢမ်းလဵဝ်ၼႆႉ ႁဝ်းဝႃႈမၼေႃးၵုသူဝ်ႇ။ ဝၸီႇၵုသူဝ်ႇ ၵႃႇယၵုသူဝ်ႇ မၼေႃးၵုသူဝ်ႇၵေႃႈ ပဵၼ်ဝိပသ်သၼႃႇၺၢၼ်ႇ ပဵၼ်ၼင်ႈၽႃႇဝၼႃႇ။ ဝၸီႇၵုသူဝ်ႇၼႆႉၵေႃႈ ပဵၼ်သီႇလ ၵႃႇယၵုသူဝ်ႇၼႆႉၵေႃႈ ပဵၼ်သမႃႇထိ။ ၼႂ်းသၢမ်ပိူင်သၢမ်ပႃးၼႆႉ တေလႆႈဝႃႈ ႁဝ်းမႃးႁဵတ်းၵေႃႈ လႆႈဝႃႈမၼ်းတဵမ်ထူၼ်ႈၼၼ်ႉၼႃႇ။ ၸင်ႇလႆႈဝႃႈ ပေႃးဝႃႈပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း ဢၼ်ဝႃႈၵၢၼ်ဢၼ်ဝႃႈၼႆႉ မၼ်းၵေႃႈမီးမိူဝ်ႈယဝ်ႉဢိၵ်ႇပွၵ်ႈၼင်ႇၵဝ်ႇ။ တင်းလင်ပူၼ်ႉမႃး တင်ႈတႄႇႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉၵေႃႈ မၼ်းပဵၼ်ၵၢၼ်တီႈဢမ်ႇယဝ်ႉဢိၵ်ႇပွၵ်ႈဢႃႈ၊ ၵေႃႈယင်းပႆႇယဝ်ႉတိူဝ်ႉ။ တေႃႇၼႆႉတေႃႇထိုင်ပေႃးတၢႆၼႆၵေႃႈ ဢမ်ႇပႆႇယဝ်ႉတိူဝ်ႉ။ ဢၵျွင်းဝၼ်းလင် ႁဝ်းႁဵတ်းသင်မႃးၼႆၵေႃႈ ႁဝ်းၵေႃႈႁဵတ်းလွင်ႈၵၢၼ်ၵိူတ်ႇတၢႆမႃးတိၵ်းတိၵ်းၼၼ်ႉ ဢမ်ႇပူၼ်ႉလွင်ႈတၢင်းၵိူတ်ႇတၢႆတၢႆလႆႈ။ ဢၼႃႇၵၢတ်ႈၼၼ်ႉလူး သမ်ႉတေပဵၼ်သင်ထႅင်ႈၼႆ ဢၼႃႇၵၢတ်ႈၼၼ်ႉၼႆၵေႃႈ တေပဵၼ်လွင်ႈၵိူတ်ႇတၢႆယူႇတိၵ်းတိၵ်းၵူၺ်းၼင်ႇၵဝ်ႇ။ ဢၼ်တီႈႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉၼႆႉ ႁဝ်းမႃးႁဵတ်းၵၢၼ်တႃႇတေဢၼ်ဢမ်ႇထဝ်ႈ ဢမ်ႇၸဵပ်း ဢမ်ႇတၢႆ။ ၼႆႉႁဝ်းမႃးႁႃတၢင်းဢွၵ်ႇမူၼ်ႉပူၼ်ႉမၼ်း။ ဢၼ်ႁဝ်းတေဝႃႈမႃး တင်းပိုၵ်းတင်းမူတ်းတင်းသဵင်ႈၼၼ်ႉ မၼ်းပဵၼ်တုၵ်ႉၶ။ ငဝ်ႈဢၵျွင်းမၼ်းပဵၼ်သင်လႃႇ၊ ပဵၼ်တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်။ ၵွပ်ႈပိူဝ်ႈဝႃႈသင်လႄႈ မီးၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်ၼႃႇ၊ ၵွပ်ႈပိူဝ်ႈဝႃႈ ႁူမ်ၸူမ်းယူႇၼႂ်းသုၶဝေႇတၼႃႇ၊ ၸိူၵ်ႈသဵင်ဢၼ်လီ ၸိူၵ်ႈႁၢင်ႈဢၼ်လီ ၸိူၵ်ႈဢၢႆဢၼ်ႁွမ် ၸိူၵ်ႈရသႃႇဢၼ်လီ ၸိူၵ်ႈသႂ်ႇသိူဝ်ႈၽႃႈၶူဝ်းၼုင်ႈၶူဝ်းဝႆဢၼ်လီ ၵဝ်ၸိူၵ်ႈၼႃႇ။ ထွမ်ႇယဝ်ႉ ႁၼ်ယဝ်ႉ ၼူမ်ယဝ်ႉ ၵိၼ်ယဝ်ႉ တိူဝ်ႉယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇဢမ်ႇဝိူဝ်ႇ ဢမ်ႇၸၢၼ်ႈဢမ်ႇၼၢႆႇ။ ထၢင်ႇဝႃႈမၼ်းတေပေႃး ဢမ်ႇပေႃး။ ပေႃးမၼ်းထွမ်ႇယဝ်ႉၼႆ ပေႃးမႃးထၢင်ႇၶႂ်ႈထွမ်ႇထႅင်ႈ သဵင်သင်သဵင်ဢမ်ႇဝႃႈၼႃႇ။ ပေႃးမၼ်းႁၼ်ယဝ်ႉၼႆ ထၢင်ႇဝႃႈမၼ်းတေဢိမ်ႇ၊ ပေႃးဢၼ်ၶႅမ်ႉလိူဝ်ၼႆႉ သမ်ႉၶႂ်ႈႁၼ်ထႅင်ႈ ၶႂ်ႈၼူမ်ထႅင်ႈ ၶႂ်ႈၵိၼ်ထႅင်ႈ ၶႂ်ႈသႂ်ႇ ၶႂ်ႈၼုင်ႈထႅင်ႈ ၵဝ်သမ်ႉၸိူၵ်ႈယူႇတိၵ်းတိၵ်းဢႃႈ။ ၼႆႉမၼ်းပဵၼ်တူဝ်သမုတယ ပဵၼ်ငဝ်ႈဢၵျွင်းတုၵ်ႉၶလူင် ၵွပ်ႈပိူဝ်ႈတၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်။ မိူဝ်ႈမၼ်းယင်းပႆႇၶႂ်ႈၶႂ်ႈပဵၼ်ၼၼ်ႉၼႆ ဢုပႃႇတၢၼ်ႇ ၸႂ်ၸပ်းၸွႆးတႂ်ႈ ၸႂ်ၸပ်းၸွႆးၼိူဝ် ဢၼ်ၼၼ်ႉၼႃႇ မၼ်းတေပဵၼ်ၽဝမႂ်ႇ တေဢွၼ်ႁႂ်ႈႁဝ်းၵႂႃႇလွင်ႈတၢင်းသင်ၵေႃႈ ပဵၼ်ဢၼ်ၼၼ်ႉၼႃႇ။ ၵမ်ႈၼမ် ပေႃးႁဝ်းဢမ်ႇမႃးၽိုၵ်းဝႆႉၼႆ ၸႂ်တိတ်းဢၼ်လႂ်ၵေႃႈ ထၢင်ႇဝႃႈမၼ်းတေပဵၼ်ဢၼ်ၼၼ်ႉၼႆ မၼ်းပဵၼ်လႆႈငၢႆႈငၢႆႈ။ တႃႇမၼ်းတေလူင်းၶိုၼ်းပဵၼ်ဢပႄႇသီႇၽုမ်ႇမိၼႆႉ မၼ်းၽႆးမၼ်းငၢႆႈၼႃႇ။ တႃႇတေၶိုၼ်းၵိူတ်ႇပဵၼ်ၵူၼ်းၼႆႉ မၼ်းတေႃႇတေႃႇငၢႆႈငၢႆႈ ပဵၼ်ၽီပဵၼ်သၢင်ၶၼ်ၵႆဢႃႈ။ ပေႃးမၼ်းၽိုၵ်းဝႆႉ ႁႃတၢင်းတုၵ်ႉၶ ၵွပ်ႈပိူဝ်ႈဝႃႈ မၼ်းပိုင်ႈဢိင်လိူဝ်သေသုၶ မူၼ်ႈသိူဝ်း ၸိူၵ်ႈသူင်လွင်ႈဢၼ်ပျေႃႇမူၼ်ႈ။ ဢၼ်တုၵ်ႉၶၼႆႉ ဢမ်ႇၶႂ်ႈထူပ်းၶႂ်ႈၺႃး၊ ဢီးလေႃးဢွတ်းၵေႃႈ တိုၼ်းဢမ်ႇၶႂ်ႈထူပ်းၶႂ်ႈၺႃး တိုၼ်းဢမ်ႇၶႂ်ႈလႆႈ လႃးလႃးၼႆႉ ၼႆႉႁဝ်းပၢႆႈမၼ်းယူႇတိၵ်းတိၵ်းဢႃႈ။ မၼ်းၵေႃႈ သမ်ႉႁူမ်ၸူမ်းယူႇၼႂ်းသုၶတိၵ်းတိၵ်းၼႆႉ မၼ်းႁဵတ်းႁႂ်ႈၵိလေႇသႃႇၼႆႉ ၽႄႈတိုၼ်းယူႇတိၵ်းတိၵ်း ၼႆႉမၼ်းပဵၼ်ငဝ်ႈဢၵျွင်းတုၵ်ႉၶ။ ပေႃးႁဝ်းဝႃႈတေဢဝ်ႁႂ်ႈမၼ်းပဵၼ်တူဝ်တၢင်းၼွၵ်ႈ ႁႂ်ႈထွမ်ႇႁႂ်ႈၶဝ်ႈၸႂ်ဢိတ်းၵႃႈႁဝ်းဝႃႈ ပေႃးဢဝ်ၼႂ်းပိၺၢပ်ႈဝႃႈ ပေႃးဢဝ်ၼႂ်းတူဝ်ပရမၢတ်ႈဝႃႈတႄႉၼႆၵေႃႈ တဵၼ်းႁဝ်းမႃးၼင်ႈလပ်းတႃႁႃယူႇၽွင်းယၢမ်းလဵဝ်ၼႆႉၼႆႉ ႁႃသင်ၼႆ ႁႃသဵတ်ႈၸႃႇ။ ႁႃသဵတ်ႈၸႃႇၼၼ်ႉ ႁႃသဵတ်ႈၸႃႇသင်ၼႆ ႁဝ်းႁႃတုၵ်ႉၶသဵတ်ႈၸႃႇ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ ဢၼ်ၵိူတ်ႇၵႄႇၸဵပ်းတၢႆ ဢၼ်ပဵၼ်တုၵ်ႉၶသဵတ်ႈၸႃႇၼၼ်ႉ မၼ်းပႆႇတုမ်ႉတိူဝ်ႉ မၼ်းပႆႇႁၼ်တႅၵ်ႇတႅၵ်ႇၸႅင်ႈၸႅင်ႈလႅင်းလႅင်း ၵွပ်ႈပိူဝ်ႈမၼ်းၸႂ်ႉၶၢဝ်းယၢမ်းပဵၼ်ပီ ပဵၼ်သိပ်းသိပ်းပီ ၵႃႈၸူဝ်ႈမၼ်းတေႁၼ် လွင်ႈတၢင်းၵိူင်းၼၼ်ႉ ၵိူင်းၵႂႃႇႁႃတၢင်းထဝ်ႈ တၢင်းၸဵပ်း တၢင်းတၢႆၼၼ်ႉ ပေႃးဢဝ်ၼႂ်းၸႂ်ႁဝ်းလိုၵ်ႉလိုၵ်ႉဝႃႈတႄႉၵေႃႈ ထဝ်ႈႁႃႉၼႆ ဢမ်ႇပႆႇထဝ်ႈ၊ ၵႄႇႁႃႉ ဢမ်ႇပႆႇၵႄႇ၊ ပဵၼ်ယေႃးၵႃႇၼမ်ႁဝ်းႁႃႉ ၸမ်တေတၢႆႁဝ်းၼႆ ဢမ်ႇပႆႇၶႂ်ႈတၢႆတိူဝ်ႉ။ ပေႃးဢဝ်ၼႂ်းၸႂ်လိုၵ်ႉလိုၵ်ႉဝႃႈ ယင်းၶႂ်ႈယူႇၵႂႃႇ တေႃႇၸူဝ်ႈလုၵ်ႈၸူဝ်ႈလၢၼ် တေႃႇထိုင်ၶဝ်ပေႃးမီးၼႃႈႁေႃတေႃႇႁိူၼ်း တေႃႇထိုင်ႁႂ်ႈၶဝ်ပေႃးတဵမ်ထူၼ်ႈလီငၢမ်းယဝ်ႉ ဢမ်ႇမီးဢၼ်ၶွင်ႈၶမ်ၸႂ် ဢီႈသင်မူတ်းမူတ်းသဵင်ႈသဵင်ႈယဝ်ႉၼႆ ၵွႆႈမိူဝ်းၼႆ ပေႃးတေဢဝ်ၸႂ်ၼႂ်းလိုၵ်ႉလိုၵ်ႉဝႃႈတႄႉ ပဵၼ်ၼင်ႇၼၼ်။ တီႈတႄႉမၼ်းၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇမီးဢၼ်လႂ် တီႈဢၼ်ႁဝ်းဢုပ်ႉပိူင်ႇလႆႈၼၼ်ႉၼႃႇ။ ၸွင်ႇတေဝႃႈ တီႈဢၼ်ႁဝ်းလူဝ်ႇထုၵ်ႇလီႁႃလႄႈ ႁႂ်ႈမၼ်းႁၼ်လႆႈတႄႉတႄႉၼၼ်ႉၼႆ တီႈဢၼ်ႁဝ်းမႃးၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်း ဢၼ်မိူၼ်ၼင်ႇႁဝ်းဝႃႈမႃး တင်ႈတႄႇငဝ်ႈမၼ်းမိူဝ်ႈၸဝ်ႉ ဢဝ်သတိမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ႁၼ်သၽေႃးတီႈဢၼ်မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ။ ႁဝ်းသမ်ႉယုမ်ႇယမ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈသဵင်ႈ။ သင်ဝႃႈႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈသဵင်ႈၼႆ ၶဝ်ႈယဝ်ႉယႃႇပေႁႂ်ႈဢွၵ်ႇ ဢွၵ်ႇယဝ်ႉယႃႇပေႁႂ်ႈၶဝ်ႈ ပွင်းယူႇၼၼ်ႉယႃႇပေႁႂ်ႈမၼ်းဝႅပ်ႈ ဝႅပ်ႈယူႇၼၼ်ႉယႃႇပေႁႂ်ႈမၼ်းပွင်း။ သင်ဝႃႈမၼ်းထူၺ်ႈၸႂ်ၶဝ်ႈယဝ်ႉၼႆ ပွၵ်ႈၶိုၼ်းထူၺ်ႈၸႂ်ဢွၵ်ႇၵေႃႈတၢႆ၊ သင်ဝႃႈထူၺ်ႈၸႂ်ဢွၵ်ႇယဝ်ႉၼႆ ပွၵ်ႈၶိုၼ်းထူၺ်ႈၸႂ်ၶဝ်ႈၶိုၼ်းၵေႃႈတၢႆ။ ပေႃးတၢႆယဝ်ႉၵေႃႈၵိူတ်ႇ ပေႃးၵိူတ်ႇယဝ်ႉၵေႃႈတၢႆ ၸင်ႇလႆႈဝႃႈၵိူတ်ႇတၢႆ။ ဢမ်ႇၸႂ်ႈဝႃႈ တိတ်းလူမ်းႁႂ်ႈတူၺ်းလူမ်းၵႂႃႇတိၵ်းတိၵ်း ဢမ်ႇၸႂ်ႈ။ ဢဝ်ၺၢၼ်ႇပိင်ႇၺႃႇ သမႃႇထိ ႁၼ်သၽေႃးတီႈပိူင်တႄႉမၼ်းပေႃႇၵိူတ်ႇၶိုၼ်ႈ၊ ဝူၼ်ႉႁၼ်သၽေႃးတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်တႄႉ၊ ႁၼ်သၽေႃးဝႃႈ မၼ်းဢမ်ႇမီးဢၼ်လႂ်တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ တီႈတႄႉတႄႉမၼ်းၼႆၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇမီးဢၼ်လႂ်တီႈႁဝ်းဢုပ်ႉပိူင်ႇလႆႈ။ ပေႃးဢၼ်ႁဝ်းဢမ်ႇဢုပ်ႉပိူင်ႇလႆႈၼၼ်ႉ တေလႆႈဝႃႈႁိုဝ်လႃႇ၊ မၼ်းဢမ်ႇၸႂ်ႈတူဝ်ႁဝ်းၼၼ်ႉၼႃႇ။ တီႈတႄႉမၼ်းၵေႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈတူဝ်ႁဝ်းၼၼ်ႉၼႃႇ၊ မၼ်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ်ၼႆ။ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼၼ်ႉၼႃႇ၊ မၼ်းပဵၼ်ဢၼတ်ႉတ။ ၵမ်းၼႆႉ ပေႃးယူႇယူႇတူၺ်းၵႂႃႇ မွၵ်ႈၵမ်းၼိုင်ႈယဝ်ႉၼႆ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီၼႆ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈမႃး ၵမ်ႈၼမ်တႄႉၵေႃႈ ၵမ်ႈပေႃးယဝ်ႉၵႂႃႇတၢင်းလင်ဢေႃႈ ၵမ်ႈပေႃးယဝ်ႉၵႂႃႇတၢင်းၼႃႈဢေႃႈ။ တၢၼ်ႇမၼ်းတေတိုၼ်ႇႁူႉတူဝ်သေႇသေႇ ႁဝ်းမၸ်ႉၸျိမ ဢၼ်ဝႃႈၼၼ်ႉ သဵၼ်ႈတၢင်းသၢႆၵၢင်ၼႆႉ မၼ်းၵၢင်လႆႈသေဢိတ်းဢႃႈ။ ၵမ်ႈပေႃးယဝ်ႉၵေႃႈ ၸူမ်လူင်းလိၼ်ၵႂႃႇဢေႃႈ၊ ၵမ်ႈပေႃးယဝ်ႉ ၶိုၼ်ႈၵႂႃႇၼိူဝ်ဢႃႇၵၢတ်ႇၵၢင်ႁၢဝ်ပုၼ်ႉၼႆ။ ပေႃးၸူမ်ၼႆႉ ၸူမ်လူင်းၵႂႃႇထိုင် ဢပႄႇသီႇၽုမ်ႇမိပုၼ်ႉၼႃႇ၊ တင်ႈတႄႇ သတိသၼ်ႇ ပဵၼ်တႃႇ ဢသုရၵၢႆႇ ၼႃးလၢႆးပုၼ်ႉၼႃႇ။ ပေႃးဝႃႈမၼ်းတုၵ်ႉၶၶၢၼ်ၸႂ် ၽုတ်းပေႃႇမႃး မၼ်းတုၵ်ႉၶလိူဝ်ဢူၵ်းလိူဝ်ၸႂ် တေႃးသၵိူတ်ႇၶိုၼ်ႈ ထဵင်ၽြႃးပဵၼ်ၸဝ်ႈ ထဵင်ထမ်ႇမတြႃးၽြႃးပဵၼ်ၸဝ်ႈ ထဵင်ဢသင်ႇၶႃႇ ဢရိယသင်ႇၶႃႇၸဝ်ႈၼၼ်ႉၼႃႇ ၸူမ်လူင်းၵႂႃႇထိုင် မေႃႇၼႁူၵ်း မေႃႇၼႁၢႆးပုၼ်ႉၼႃႇ။ ပေႃးဝႃႈမၼ်းလူင်း ၼႆႉ ပေႃးမၼ်းၶဵင်ႈၼႆ ၶိုၼ်ႈၵႂႃႇထိုင်မိူင်းၽီမိူင်းသၢင်ပုၼ်ႉၼႃႇ ဢၢပ်ႈတေလႆႈၵမ်းလဵဝ် ၼိပ်ႉပၢၼ်ႇ။ ၼႆႉပေႃးၶဵင်ႈၼႃႇ မၼ်းယူႇၵၢင်ၵၢင်ၼၼ်ႉၼႃႇ။ ဢဝ်လွင်ႈတၢင်းလင်မႃးဝူၼ်ႉပဵၼ်လွင်ႈတုၵ်ႉၶ၊ ယဝ်ႉဢဝ်လွင်ႈတၢင်းၼႃႈ တီႈဢၼ်ယင်းပႆႇထိုင်ၼၼ်ႉ မႃးဝူၼ်ႉပဵၼ်လွင်ႈသုၶ။ မၼ်းမိူၼ်ၼင်ႇၼၼ် မၼ်းတိုၼ်ႇႁူႉတူဝ်သေႇသေႇ ၸႂ်ၼႆႉ ၵမ်ႈၼမ်တႄႉၵေႃႈ ၵႂႃႇဝူၼ်ႉလွင်ႈၵူၼ်းၵေႃႉၼႆႉၵေႃႉၼႃႈ ဝၢၼ်ႈၼႆႉဝၢၼ်ႈၼႃႈ မိူင်းၼႆႉမိူင်းၼႃႈ ဢိူင်ႇၼႆႉဢိူင်ႇၼႃႈ ဢမ်ႇယဝ်ႉဢမ်ႇသုတ်း ဢမ်ႇသဵင်ႈႁေပွၵ်ႈ ဝူၼ်ႉယဝ်ႉဝူၼ်ႉထႅင်ႈ။ တူဝ်ၼၼ်ႉ တူဝ်ႁဝ်းႁင်းၵူၺ်းၼႆႉၵေႃႈ ပေႃးၼၵ်းယဝ်ႉဢႃႈ။ တူဝ်ၶၼ်ႇထႃႇႁဝ်းၵေႃႉလဵဝ်ၵေႃႈ ၵႂႃႇမႃးမႃး ၶိုၼ်ႈၶိုၼ်ႈလူင်းလူင်းၵေႃႈ ပေႃးၶၢၼ်ၸႂ်ယဝ်ႉ။ ႁဝ်းသမ်ႉၵႂႃႇဝူၼ်ႉလွင်ႈပိူၼ်ႈထႅင်ႈၼႆၵေႃႈ မိူၼ်ၼင်ႇဢဝ်မၢၵ်ႇႁိၼ်တဵင်ႇဝႆႉၼိူဝ်ဝႃႇႁဝ်းတိၵ်းတိၵ်း။ ဝူၼ်ႉၼိုင်ႈၵေႃႉၵေႃႈၼိုင်ႈႁူၺ်ႇ သွင်ၵေႃႉၵေႃႈသွင်ႁူၺ်ႇ သၢမ်ၵေႃႉသၢမ်ႁူၺ်ႇ ပေႃးပဵၼ်ပၢၵ်ႇပဵၼ်ႁဵင် ပဵၼ်မိုၼ်ႇပဵၼ်သႅၼ်မႃးတႄႉၵေႃႈ ၸူမ်လူင်းလိၼ်ၵႂႃႇဢေႃႈ။ ၼႆႉမၼ်းပဵၼ်ၶွင်ၼၵ်းလူင် ႁဝ်းတေလႆႈဝၢင်းသဵင်ႈသဵင်ႈ တေဢမ်ႇလႆႈၽူင်ႉလႆႈပိဝ် လွင်ႈတၢင်းလင်တၢင်းၼႃႈ ႁႂ်ႈႁဝ်းတိုၼ်ႇႁူႉတူဝ်သေႇသေႇ။ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းႁဵတ်းၵၢၼ်သင်ၼႆၵေႃႈ ႁႂ်ႈႁဝ်းႁူႉတိုၼ်ႇယူႇသေႇသေႇ ယႃႇပေမၼ်းၵုမ်ႇၽူင်ႉၽူင်ႉပိဝ်ပိဝ်။ တီႈတႄႉတႄႉမၼ်းၼႆႉၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ၸႂ်ႁဝ်းၼၼ်ႉၵေႃႈ မၼ်းဢုပ်ႉပိူင်ႇလႆႈ။ သင်ဝႃႈမၼ်းဢုပ်ႉပိူင်ႇလႆႈၼႆၵေႃႈ ယႃႇပေမၼ်းၽူင်ႉ ယႃႇပေမၼ်းပိဝ်လႄႈ ႁႂ်ႈမၼ်းၼိမ်ၼိမ်လႄႈ မၼ်းၵေႃႈသမ်ႉပဵၼ်လႆႈ။ တေႃႈတႄႉၼိမ်ပဵၼ်ပွၵ်ႈၵမ်း ပေႃးယဝ်ႉၵႂႃႇၶိုၼ်းၼႆ ၵႂႃႇတၢင်းၼႃႈၶိုၼ်းၼႆ ၵႂႃႇတၢင်းလင်ၶိုၼ်းၼႆ တိၵ်းတိၵ်းဢႃႈ ႁဵတ်းၸိူင်ႉၼႆတိၵ်းတိၵ်းဢႃႈ။ ၼၼ်ႉၼႃႇ တီႈတႄႉတႄႉမၼ်းၼႆၵေႃႈ ၵမ်းလိုၼ်းသုတ်းမႃးၼႆၵေႃႈ ၶႂ်ႈမွၵ်ႇဝႃႈ ၸႂ်ၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ပေႃးမၼ်းပဵၼ်ၶွင်ႁဝ်းတႄႉၵေႃႈ ႁဝ်းၵေႃႈထုၵ်ႇတီႈဢုပ်ႉပိူင်ႇလႆႈယူႇ ထုၵ်ႇတီႈၸိၵ်းသင်ႇလႆႈယူႇ၊ ဢမ်ႇၶႂ်ႈၽူင်ႉၵေႃႈၽူင်ႉယူႇ၊ ဢမ်ႇၶႂ်ႈပိဝ်ၵေႃႈပိဝ်ယူႇ။ ဢေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼေႃႈ၊ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ ၼႆႁဝ်းဝၢင်းၼင်ႇၼႆ။ ၵမ်းၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပဵၼ်တုၵ်ႉၶၶၢၼ်ၸႂ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပဵၼ်သုၶသိူဝ်းသႃႇၸႂ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပဵၼ်ဢုပဵၵ်ႉၶႃႇဝႆႉ။ ႁဝ်းဝႃႈ ၼိုင်ႈဝၼ်းၼႆႉ မၼ်းမီးလၢႆၶိင်ႇလၢႆၶၢဝ်းၼႆႉ၊ ၶၢဝ်းၸဝ်ႉ ၶၢဝ်းၵၢင်ဝၼ်း ၶၢဝ်းလႃႈဝၼ်း ယဝ်ႉၵေႃႈ ၶၢဝ်းၶမ်ႈ ၸိူဝ်းၼႆႉ။ ၸႂ်ႁဝ်း ဢႃႇယုႁဝ်း ဢႃႇရမ်ႇမၼၶွင်ႁဝ်းၼၼ်ႉၵေႃႈ ယင်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း၊ မၢင်ၽဝ်ႇမၢင်ပွၵ်ႈၵေႃႈ ပျေႃႇပျေႃႇသိူဝ်းသိူဝ်း မူၼ်ႈမူၼ်ႈၸူမ်းၸူမ်း ၼႆၵေႃႈမီး။ မၢင်ၽဝ်ႇမၢင်ပွၵ်ႈၼႆႉၵေႃႈ ပဵၼ်ဢၼ်ၶၢၼ်ၸႂ်တုၵ်ႉၶ ၼႆၵေႃႈမီး။ မၢင်ၽဝ်ႇမၢင်ပွၵ်ႈၵေႃႈ ဢၢပ်ႈတေဝၢင်းပဵၼ်ဢုပဵၵ်ႉၶႃႇလႆႈယူႇ။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆၵေႃႈ တုၵ်ႉၶမၼ်းၽုတ်းပေႃႇမႃးၼႆ သမ်ႉၵူဝ် ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး ဢမ်ႇၶႂ်ႈလႆႈ တိုၼ်းဢမ်ႇၶႂ်ႈႁပ်ႉဢဝ်လႃးလႃး။ သုၶတီႈမၼ်းၽုတ်းပေႃႇမႃးၼႆ သမ်ႉၸူမ်းၼႃႇ ၶႂ်ႈလႆႈၼႃႇ၊ ပေႃးပဵၼ်လႆႈတႄႉ ၶႂ်ႈဝႅၵ်ႇၵႂႃႇၵူႈတီႈဢႃႈ။ သုၶၼႆႉ မၼ်းသမ်ႉပဵၼ်ၼင်ႇၼၼ်ဢႃႈ။ ဢုပဵၵ်ႉၶႃႇၽုတ်းပေႃႇမႃးၼႆ သမ်ႉႁဵတ်းႁႂ်ႈႁဝ်းၶၢၼ်ႉၼႆႉ ဢမ်ႇၶႂ်ႈဝူၼ်ႉသင်ဢႃႈ၊ တိုဝ်ႉဝႆႉၸိူင်ႉၼၼ်ၼႃႇ။ ၼႆႉမၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵ မၼ်းၼိုင်ႈပဵၼ်ၼင်ႇၼၼ်။ ၵမ်းၼႆႉ ႁဝ်းလူဝ်ႇႁႃတီႈဢၼ်မၼ်းထမ်ႇမတႃႇၶွင်လူၵ်ႈလေႃးၵ။ ဢၼ်မၼ်းထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶတီႈမၼ်းၽုတ်းပေႃႇမႃးၼၼ်ႉ ယႃႇပေၵူဝ်။ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်း။ တုၵ်ႉၶမၼ်းၽုတ်းပေႃႇမႃးၼႆၵေႃႈ ယႃႇပေၶၢၼ်ၸႂ်၊ ဝၢင်းတၢင်းၶၢၼ်ၸႂ်ၼၼ်ႉ ပဵၼ်ဢၼတ်ႉတ။ သုၶတီႈဢၼ်မၼ်းၽုတ်းပေႃႇမႃးၼႆၵေႃႈ ယႃႇပေသိူဝ်းၸႂ်၊ ယႃႇပေၼႅတ်ႈသိူဝ်းၸႂ်တိူဝ်ႉ။ ပိူၼ်ႈႁွင်ႉဝႃႈ လီဢမ်ႇၵိုင်ႉၵၢင်ႉၸူမ်း တုၵ်ႉၶဢမ်ႇၵိုင်ႉၵၢင်ႉၶီၼႆႉ။ ၵွပ်ႈပိူဝ်ႈဝႃႈ ဢၼ်လႂ်ၵေႃႈ မၼ်းပဵၼ်ဢၼ်ယွၵ်ႇ ဢၼ်လႅၼ် ဢၼ်ပႅတ်ႉ၊ မၼ်းမိူၼ်ၼင်ႇ ပိူၼ်ႈပႅတ်ႉမႅၵ်ႇလႄႈၵူၺ်းၼင်ႇၵဝ်ႇ။ တုၵ်ႉၶလႄႈသင် သုၶလႄႈသင် ဢုပဵၵ်ႉၶႃႇလႄႈသင် ၼႆႉ ပေႃးမၼ်းၽုတ်းပေႃႇမႃးၼႆၵေႃႈ တုၵ်ႉၶၵေႃႈ ဢမ်ႇမၼ်ႈၵိုမ်း ဢၼတ်ႉတ၊ သုၶၼၼ်ႉၵေႃႈ ဢမ်ႇမၼ်ႈၵိုမ်း ဢၼတ်ႉတ။ ဢုပဵၵ်ႉၶႃႇၼၼ်ႉၼႆၵေႃႈ မၼ်ႈၵိုမ်း ဢၼတ်ႉတ ၼႆႉ တီႈတႄႉတႄႉမၼ်းၵေႃႈ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းသႂ်ဝႃႈ ၼႂ်းဝေႇတၼႃႇၼၼ်ႉ ဢမ်ႇမီးဢၼ်လႂ်တီႈမၼ်းမၼ်ႈၵိုမ်းတႄႉ ပဵၼ်ဢၼတ်ႉတ။ ၵေႃႈၼႆ ပေႃးၶဝ်ႈမႃးၼႂ်းတူဝ်ပရမတ်ႉထ တူဝ်ပရမတ်ႉတႄႉတႄႉ တီႈဢၼ်ႁဝ်းႁၼ်လႆႈတႄႉတႄႉၼၼ်ႉ တီႈဢၼ်ႁဝ်းမႃးၼင်ႈလပ်းတႃယူႇ ၽွင်းယၢမ်းလဵဝ်ၼၼ်ႉၼႆႉ ႁႃယဝ်ႉၼႆ ႁႂ်ႈႁၼ် ႁႂ်ႈႁၼ်သင်ၼႆ ႁႂ်ႈႁၼ်သဵတ်ႈၸႃႇ။ သဵတ်ႈၸႃႇၼၼ်ႉပဵၼ်သင်ၼႆ ၸဵပ်း ႁႂ်ႈႁၼ်ၸဵပ်း။ ၼင်ႈလပ်းတႃၼႆႉ ဢမ်ႇလူဝ်ႇၵႂႃႇႁၼ်ၽီႁၼ်သၢင်သမ်ႉ ဢမ်ႇလူဝ်ႇၵႂႃႇႁၼ်ၽြႃးတြႃးတီႈလႂ် ဢမ်ႇလူဝ်ႇၵႂႃႇႁၼ်မိူင်းၼႆႉမိူင်းၼၼ်ႉ ဢမ်ႇလူဝ်ႇၵႂႃႇႁၼ်တီႈလႂ်သေဢၼ်ၼၼ်ႉၼႃႇ။ မၼ်းပဵၼ်ဢၼ်ယွၵ်ႇ ဢၼ်လႅတ်း ဢၼ်ပႅတ်ႉႁဝ်းတီႈ ဢၼ်လႅၼ် ဢၼ်ပႅတ်ႉႁဝ်းယူႇတိၵ်းတိၵ်းၵူၺ်းၼင်ႇၵဝ်ႇ။ မၼ်းဢမ်ႇၸႂ်ႈပဵၼ်ဢၼ်တႄႉ။ ဢၼ်တႄႉ ဢၼ်ႁွင်ႉဝႃႈသဵတ်ႈၸႃႇၼၼ်ႉ ဢၼ်ႁဝ်းႁၼ်ၸဵပ်းၼႆႉ ႁဝ်းဢမ်ႇမီးၽႂ်ဢၼ်ႁၼ်လႆႈသေၵေႃႉ။ ၼႆႉပွင်ႇဝႃႈသဵတ်ႈၸႃႇ။ ၸဵပ်းၼႆႉ မၼ်းပဵၼ်ၵၢၼ်မၼ်း ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ သင်ဝႃႈမၼ်းမီးၶေႃႈထၢမ်မႃး ႁဵတ်းသင်လႄႈဝႃႈမၼ်းပဵၼ်ၵၢၼ်မၼ်းလႃႇ။ ၸဵပ်းၼႆႉ မၼ်းဢမ်ႇမီးဢၼ်လဵဝ် မၼ်းမီးၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ၼႆႉႁွင်ႉဝႃႈ မၼ်းမီးလၢႆလၢႆဢၼ်။ မၼ်းမီးသၽေႃးတီႈသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇ ၼႆႉႁွင်ႉဝႃႈပဵၼ်ယုၵ်ႉထၢတ်ႈ။ ပေႃးဝႃႈမၼ်းၽုတ်းပေႃႇမႃးၵမ်းလႂ်ယဝ်ႉၼႆ တုၵ်ႉၶၼႃႇ။ ပေႃးမၼ်းၽုတ်းပေႃႇမႃး တုၵ်ႉၶ။ ပေႃးမိူဝ်ႈမၼ်းႁူႉဝႃႈမၼ်းပဵၼ်တုၵ်ႉၶၼၼ်ႉၼႆ ဢဝ်ဢၼတ်ႉတတတ်းပႅတ်ႈတီႈၼၼ်ႈၵမ်းလဵဝ်။ တတ်းတီႈဢၼ်ဝႃႈမၼ်းႁူႉဝႃႈပဵၼ်တုၵ်ႉၶၼၼ်ႉ တတ်းပဵၼ်ဢၼတ်ႉတၵမ်းလဵဝ် ဢမ်ႇၸႂ်ႈတူဝ်ၵဝ်ၼႆ။ ပေႃးဝႃႈမၼ်းၽုတ်းပေႃႇမႃးၸိူင်ႉၼၼ်ၼၼ်ႉၼႆ မၼ်းတေဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၶႃၵဝ် ဢႅဝ်ၵဝ် တေၽုတ်းပေႃႇမႃးၵမ်းၼႆ။ ဢၼ်ၼႆႉမၼ်းပဵၼ်ငဝ်ႈဢၵျွင်းတုၵ်ႉၶ ဢတ်ႉတဝႃႈပဵၼ်ၵဝ် ဢၼတ်ႉတသမ်ႉဝႃႈဢမ်ႇၸႂ်ႈၵဝ်။ ၼႂ်းငဝ်ႈဢၵျွင်းတုၵ်ႉၶၼႆႉ တေၽုတ်းပေႃႇမႃးၸွမ်း ဢၼ်ႁွင်ႉဝႃႈတူဝ်သမုတယသဵတ်ႈၸႃႇၼၼ်ႉ။ တူဝ်သမုတယသဵတ်ႈၸႃႇၼၼ်ႉ ပဵၼ်ဢတ်ႉတတိတ်ႉထိ။ ဢတ်ႉတတိတ်ႉထိပဵၼ်သင်လႃႇ။ ႁူဝ်ၵဝ်ၸဵပ်း မိုဝ်းၵဝ်ၸဵပ်း ၶႃၵဝ်ၸဵပ်း ဢႅဝ်ၵဝ်ၸဵပ်း ၵူၼ်ႈၵဝ်ၸဵပ်း ၼင်ၵဝ်ၸဵပ်း ဢဵၼ်ၵဝ် ၶဵင်ႈတေပုတ်းတေၶၢတ်ႇယဝ်ႉ လုၵ်ႇတေႁၵ်းယဝ်ႉၼႆ။ မၼ်းဝႃႈၸိူင်ႉၼၼ်ၼၼ်ႉၼႆႉ မၼ်းပဵၼ်တူဝ်ဢတ်ႉတ ယိုတ်းဝႃႈမၼ်းပဵၼ်တူဝ်မၼ်း ဢဝ်မႃးပဵၼ်တူဝ်မၼ်း။ တၢၼ်ႇမၼ်းတေၶႃႈသပ်းတတ်းပႅတ်ႈဢတ်ႉတတူဝ်ၼႆႉလႆႈၼၼ်ႉၼႆႉ ႁူဝ်ၵဝ်ၸဵပ်း ႁူဝ်ၵဝ်ဢမ်ႇမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ၶႃၵဝ်ၸဵပ်း ၶႃၵဝ်ၼၼ်ႉဢမ်ႇမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ဢႅဝ်ၵဝ်ၸဵပ်း ဢႅဝ်ၵဝ်ၼၼ်ႉဢမ်ႇမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ၵူၼ်ႈၵဝ်ၸဵပ်း ၵူၼ်ႈၵဝ်ၼၼ်ႉဢမ်ႇမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ၼႆႉၵေႃႈပွင်ႇဝႃႈ တူဝ်ႁဝ်း ဢမ်ႇၸႂ်ႈတူဝ်ႁဝ်း ပဵၼ်ဢၼတ်ႉတၵူၺ်း။ ၼႆႉ ပေႃးမိူဝ်ႈ ဢတ်ႉတၼႆႉသမ်ႉ ဢဝ်မႃးပဵၼ်ၶွင်မၼ်း၊ ဢၼတ်ႉတၼႆႉသမ်ႉ ဢမ်ႇၸႂ်ႈၶွင်မၼ်း။ ၼႆႉႁႂ်ႈႁဝ်းပွင်ႇဝႃႈ ဢၼတ်ႉတၼႆႉ ပဵၼ်ငဝ်ႈဢၵျွင်းသုၶ ႁွင်ႉဝႃႈ တူဝ်မၵ်ႉၵသဵတ်ႈၸႃႇ။ ဢတ်ႉတသမ်ႉ ပဵၼ်ငဝ်ႈဢၵျွင်းတုၵ်ႉၶ ႁွင်ႉဝႃႈ သမုတယသဵတ်ႈၸႃႇ။ ဢဝ်မၵ်ႉၵသဵတ်ႈၸႃႇၼႆႉ တေႃႇတိုၵ်းသႂ်ႇ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ဢၼ်ႁွင်ႉဝႃႈ သမုတယသဵတ်ႈၸႃႇၼၼ်ႉၼႃႇ၊ တေႃႇတိုၵ်းဢၼ်ၼၼ်ႉသႂ်ႇတိၵ်းဢႃႈ။ ဢၼ်ႁူႉၵေႃႈၼႆႉ ႁူႉဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ၸိူဝ်းၼႆႉ၊ ဢၼ်ႁူႉၸိူဝ်းၼၼ်ႉၼႆႉ ႁွင်ႉဝႃႈ ၼၢမ်ႇထၢတ်ႈ၊ ႁွင်ႉဝႃႈ မၼေႃးဝိၺ်ႇၺၢၼ်ႇၵေႃႈဝႃႈ၊ ၸႂ်ႁူႉၵေႃႈဝႃႈ၊ ၼၢမ်ႇထၢတ်ႈၵေႃႈဝႃႈ၊ ၸိတ်ႉၼႆၵေႃႈဝႃႈ။ မိူဝ်ႈဢၼ်ႁူႉသၽေႃးတီႈဢၼ်မၼ်းၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ ၸိူဝ်းၼၼ်ႉၼၼ်ႉ မၼ်းႁၼ်ဝႃႈ မၼ်းပဵၼ်တုၵ်ႉၶ။ ဢတ်ႉတသမ်ႉဝႃႈ ပဵၼ်ၸႂ်ၵဝ် ၵဝ်ၼႃႇ ၸႂ်ၵဝ် လိူဝ်ၸႂ်ၼႃႇ ၶၢၼ်ၸႂ်ၼႃႇ တုၵ်ႉၶၸႂ်ၼႃႇ ၸႂ်ဢူၼ်ႈၼႃႇ ၸႂ်ဢွၼ်ႇၼႃႇ ၸႂ်တုၵ်ႉၶၼႃႇၼႆႉ ဢၼ်ၼႆႉမၼ်းပဵၼ်ၸႂ်မူတ်းမူတ်းဢႃႈ ၵမ်းၼႆႉ။ ၼႆႉမၼ်းပဵၼ်ဢတ်ႉတသေႃႇသူၼ်းဝႃႈ ၸႂ်ၵဝ်ၸဵပ်း ၵဝ်ၶၢၼ်ၸႂ် ၵဝ်တုၵ်ႉၶၸႂ် ၵဝ်ၶီၸႂ် ၵဝ်လိူဝ်ၸႂ် ၼႆႉ ပဵၼ်ၵဝ်သဵင်ႈသဵင်ႈ ပဵၼ်ၸႂ် ဢဝ်မႃးပဵၼ်ၸႂ်သဵင်ႈသဵင်ႈဢႃႈ။ ဢၼ်ၼႆႉမၼ်းတေၽုတ်းပေႃႇၵိူတ်ႇၶိုၼ်ႈမႃး။ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈၸႂ်ၵဝ် ၸႂ်ၵဝ်ၸဵပ်း ၸႂ်ၵဝ်ၼၼ်ႉမီး ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ၵဝ်ၶၢၼ်ၸႂ် ၵဝ်ၶၢၼ်ၸႂ်ၼႆႉဢမ်ႇမီး ဢၼ်ၶၢၼ်ၸႂ်ၼႆႉပဵၼ်တုၵ်ႉၶ ဢၼ်ၶၢၼ်ၸႂ်ၼႆႉပဵၼ်တုၵ်ႉၶ တုၵ်ႉၶၼႆႉဢမ်ႇဝႃႈလႆႈ ဢၼတ်ႉတ။ ၸႂ်ၵဝ်တေၶၢတ်ႇၼႆႉ ၸႂ်ၵဝ်တေၶၢတ်ႇၼႆႉဢမ်ႇမီး တုၵ်ႉၶၼႆႉမီး တုၵ်ႉၶၼႆႉဢမ်ႇဝႃႈလႆႈ ပဵၼ်ဢၼတ်ႉတၼႆႉ ယႃႇပေမၼ်းတၼ်းမီးၸႂ်ၼၼ်ႉၼႃႇ။ ပေႃးဝႃႈမၼ်းတိုၵ်ႉမီးၸႂ်ယူႇၵေႃႈ မၼ်းၵေႃႈဝႃႈ ၸႂ်မၼ်းတေပုတ်းယဝ်ႉ တေၶၢတ်ႇယဝ်ႉ တေႁၵ်းယဝ်ႉ တေလႅဝ်ယဝ်ႉ တေ တၢႆယဝ်ႉၼႆ မၼ်းၵူဝ်ၼၼ်ႉၼႃႇ။ ဢတ်ႉတၵေႃႈ ဝႃႈပဵၼ်ၶွင်မၼ်းယူႇတိၵ်းတိၵ်း၊ ဢၼတ်ႉတသမ်ႉ တေလႆႈၸုၼ်ႉၼၼ်ႉၼႃႇ၊ မၼ်းဢမ်ႇၸႂ်ႈၶွင်ႁဝ်းဢႃႈ။ ပေႃးမၼ်းပဵၼ်ၶွင်ႁဝ်းၵေႃႈ ယႃႇပေႁႂ်ႈမၼ်းပဵၼ်၊ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ၊ မၼ်းၶႂ်ႈပဵၼ်သင်ၵေႃႈ ပဵၼ်ယူႇတိၵ်းတိၵ်းၼၼ်ႉၼႃႇ။ ၼႆႉ တီႈတႄႉမၼ်းၵေႃႈ ၶိုဝ်းႁဝ်းမေႃဝၢင်းဝႃႈ မၼ်းဢမ်ႇၸႂ်ႈၸႂ်ႁဝ်း၊ ၸႂ်ၵဝ်ၸဵပ်း ၸႂ်ၵဝ်ဢမ်ႇမီး၊ ၸဵပ်းမီး ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ၵဝ်ၸဵပ်းၼႃႇၼႆႉ ၵေႃႈၼႆႉ ဢဝ်ႁပ်ႉဝေႇတၼႃႇ၊ ဢၼ်ႁၼ်ယူႇမိူဝ်ႈၸဝ်ႉၼၼ်ႉ ပဵၼ်ရုပ်ႈထၢတ်ႈ၊ ဢၼ်ႁူႉယူႇၼၼ်ႉ ပဵၼ်ၼၢမ်ႇထၢတ်ႈ၊ ဢၼ်ႁပ်ႉယူႇၼၼ်ႉ ပဵၼ်ဝေႇတၼႃႇထၢတ်ႈ။ ႁပ်ႉဢဝ်ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈ၊ ႁပ်ႉဢဝ်ဢၼ်မႆႈ ဢၼ်သႅပ်ႇ ဢၼ်ႁွၼ်ႉ ၸိူဝ်းၼႆႉ။ ဢမ်ႇၶႂ်ႈႁပ်ႉၵေႃႈ တိုၼ်းတေလႆႈႁပ်ႉဢဝ်တိၵ်းတိၵ်းဢႃႈ။ ဝၼ်းၼိုင်ႈၸဝ်ႉၸဝ်ႉမႃး ႁဝ်းတေဢမ်ႇပူၼ်ႉယူႇၼင်ႇၵဝ်ႇ။ ၵူၺ်းၵႃႈ မိူဝ်ႈလဵဝ်တႄႉ ႁဝ်းမႃးၽိုၵ်းဝႆႉ မိူဝ်ႈဢၼ်ႁဝ်းယင်းပႆႇထဝ်ႈ မိူဝ်ႈႁဝ်းယင်းပႆႇၸဵပ်း မိူဝ်ႈႁဝ်းယင်းပႆႇတၢႆၼၼ်ႉ ၽိုၵ်းထဝ်ႈဝႆႉ ၽိုၵ်းၸဵပ်း ၽိုၵ်းမႆႈ ၽိုၵ်းၶႆႈ ၽိုၵ်းၼၢဝ်ဝႆႉ ၽိုၵ်းတၢႆဝႆႉ။ ပေႃးမၼ်းၽုတ်းပေႃႇမႃးၼႆ ႁဝ်းတေမေႃဝႆႉဝၢင်းၸႂ်လႆႈ။ ပေႃးႁဝ်းဢမ်ႇၽိုၵ်းဝႆႉၼႆၵေႃႈ ႁဝ်းၵေႃႈ ၵုမ်ႇၵႃႈသေလၢႆမၼ်းယူႇ။ မၼ်းၵေႃႈႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ ၸွင်ႇၼႆဝႃႈ ႁွင်ႉဝႃႈ ဝေႇတၼႃႇထၢတ်ႈ တီႈဢၼ်ႁပ်ႉဢဝ်ၼၼ်ႉ ႁပ်ႉဢဝ်ၸဵပ်းသႅပ်ႇမႆႈၵတ်းၸိူဝ်းၼႆႉ။ တူဝ်ၵဝ်ၸဵပ်းၼႆႉ ႁွင်ႉဝႃႈ တူဝ်ၵဝ်ၸဵပ်း၊ ၵဝ်ၸဵပ်းၼႃႇၼႆႉ ၵဝ်ၸဵပ်းၼႃႇ၊ ၵဝ်ၼၼ်ႉမီးၼႆႉ ၸဵပ်းၼႆႉမီး၊ ၸဵပ်းပဵၼ်တုၵ်ႉၶ တုၵ်ႉၶဢမ်ႇဝႃႈလႆႈ ဢၼတ်ႉတ။ ပေႃးဝႃႈမၼ်းထိုင်တီႈဝႃႈ ၵဝ်ၸဵပ်းၼႃႇ ဢၼ်ဝႃႈၼၼ်ႉ မၼ်းႁၼ်ယင်းဢႃႈ၊ မၼ်းႁၼ်ၸဵပ်း ႁၼ်တုၵ်ႉၶတိၵ်းတိၵ်းဢႃႈ။ ဝိၼ်ႇတၢင်းတူဝ်ၵေႃႈ ႁၼ်တုၵ်ႉၶ၊ ဝိၼ်ႇတၢင်းၸႂ်ၵေႃႈ ႁၼ်တုၵ်ႉၶ၊ တူၺ်းတၢင်းလႂ်ၵေႃႈ မီးၵႃႈတုၵ်ႉၶၼႃႇ။ မၼ်းလိူဝ်ဢူၵ်းလိူဝ်ၸႂ်ၼႃႇ ဝႃႈၸႂ်ၵေႃႈ ဢမ်ႇၽူင်ႉဢမ်ႇပိဝ်ဢႃႈ ႁၼ်ယူႇလီလီဢႃႈ။ ၼၼ်ႉၼႃႇ မၼ်းပဵၼ်ၵဝ်ၸဵပ်း၊ ၵဝ်ၸဵပ်းယူႇတိၵ်းတိၵ်း၊ ၸဵပ်းၼႆႉပဵၼ်ၵဝ်ယူႇတိၵ်းတိၵ်း။ ၵဝ်ၼၼ်ႉမၼ်းမီး ၸဵပ်းၼႆႉမီးဢေႃႈ၊ ၸဵပ်းၼႆႉပဵၼ်တုၵ်ႉၶ၊ တုၵ်ႉၶၼႆႉ ဢမ်ႇဝႃႈလႆႈ ဢၼတ်ႉတ။ ၼႆႉႁႂ်ႈႁဝ်းဝၢင်းၼင်ႇၼႆ။ ၸင်ႇလႆႈဝႃႈ ထမ်းမီးႁႂ်ႈႁၼ် ထမ်းၸႂ်ႈႁႂ်ႈႁူႉ။ ထမ်းမီးႁႂ်ႈႁၼ်ၼၼ်ႉ ပွင်ႇဝႃႈသင်လႃႇ၊ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇႁႂ်ႈႁၼ်။ ထမ်းၸႂ်ႈႁႂ်ႈႁူႉ ႁူႉဝႃႈ တုၵ်ႉၶတီႈမၼ်းၽုတ်းပေႃႇမႃး တီႈတူဝ် တီႈၸႂ် တီႈၸဵပ်းၼၼ်ႉ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ပေႃးမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ပေႃးဝႃႈမႃးတီႈၸဵပ်းၼႆၵေႃႈ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ပေႃးၵႂႃႇၽူင်ႉၵႂႃႇပိဝ်ယူႇတၢင်းၼွၵ်ႈ ၵႂႃႇႁၼ်လွင်ႈတႂ်ႈလွင်ႈၼိူဝ်ယူႇတၢင်းၼွၵ်ႈ ထၢင်ႇၽိတ်းတၢင်းၼႂ်းတၢင်းၼႃႈယူႇ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ် ဢၼတ်ႉတ။ ၵဝ်ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ၼႆႉႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ယႃႇပေႁဝ်းလူင်လိုမ်း။ ဢၼ်လႂ်တီႈမႃးတၢင်းလႂ်သေဢမ်ႇဝႃႈၼႆၵေႃႈ ႁႂ်ႈႁဝ်းပေႃးဢဝ်သမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈ၊ တၢင်းႁၼ်ၸိုဝ်ႈၸႂ်ႈ ႁၼ်သင် ႁၼ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတ ပဵၼ်ဢၼတ်ႉတ။ ႁၼ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတ ပဵၼ်တုၵ်ႉၶ။ ႁၼ်ၸႂ် ၸေႇတသိၵ်ႈ လူပဵၼ်တုၵ်ႉၶ။ ႁၼ်ဝႃႈ တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ မၼ်းပဵၼ်တုၵ်ႉၶ။ ႁူႉဝႃႈ တုၵ်ႉၶတီႈမၼ်းၽုတ်းပေႃႇတီႈတူဝ် တီႈၸႂ် တီႈၸဵပ်း တီႈရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတ ၸႂ် ၸေႇတသိၵ်ႈ လူ ၶၼ်ႇထႃႇႁႃႈပိူင်ၼၼ်ႉ ဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတၼႆ။ ဢၼ်ၼႆႉပွင်ႇဝႃႈ ထမ်းမီးႁၼ် ထမ်းၸႂ်ႈႁူႉ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတၼႆ။ ႁႂ်ႈႁဝ်းဝူၼ်ႉတေႃႇထိုင် သၽႃႇဝဢၼ်လႂ်သေဢၼ် ဢၼ်တီႈမၼ်းၽုတ်းပေႃႇမႃး ဢႃႇရုင်ႇ ဢႃႇရမ်ႇမၼ ဢၼ်လႂ်တီႈမၼ်းၽုတ်းပေႃႇမႃးၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ ယႃႇယွမ်းသုမ်းၸႂ်ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ၼိုင် ႁိုဝ်တူင်ႉ ႁိုဝ်ၶၢႆႉ ႁိုဝ်လၢႆႈ ႁိုဝ်ၽိုၼ်ႉ ႁိုဝ်ပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉဝႆႉၸႂ်ႁတ်းႁၢၼ်သေ သိုပ်ႇတေႃႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင်ၼႆ ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ထၢတ်ႈဢၼ်လႂ်သေၼၼ်ႉ ၼႆ တီႈမၼ်းၽုတ်းပေႃႇမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ မိူၼ်ၼင်ႇ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ ၼိမ် ၼႆႉပဵၼ်ထၢတ်ႈလူမ်း။ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢုပ်ႉပိူင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတၼႆ။ ႁွၼ်ႉ မႆႈ ၵတ်း ၼၢဝ် ၼႆႉပဵၼ်ထၢတ်ႈၾႆး။ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢုပ်ႉပိူင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼၵ်း ဝဝ် ဢွၼ်ႇ ၶႅင် ၼႆႉပဵၼ်ထၢတ်ႈလိၼ်။ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလိၼ် ဢုပ်ႉပိူင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ၼႆႉပဵၼ်ထၢတ်ႈၼမ်ႉ ဢုပ်ႉပိူင်ႇဢမ်ႇလႆႈၼေႃႈ ဢမ်ႇၸႂ်ႈၵဝ် ဢၼတ်ႉတၼႆ။ ႁႂ်ႈႁဝ်းဢဝ်သၽေႃး ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ မိူဝ်ႈႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇ မၼ်းၽိုတ်ႇ မၼ်းတူၵ်းလုၵ်းတူၵ်းဢူင် မၼ်းမီးသဵၼ်ႈၼၢမ်သဵၼ်ႈသင်ဝႆႉၵေႃႈ ဢၼ်တီႈမၼ်းႁဵတ်းႁႂ်ႈႁဝ်းၵႂႃႇယၢပ်ႇၼၼ်ႉၼႆၵေႃႈ ႁဝ်းၵေႃႈဢဝ်သၽေႃး ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ၵေႃႈၼႆ ပေႃးဝႃႈမၼ်းပေႃႇၶိုၼ်ႈမႃး ပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆ ပဵၼ်လၢႆလၢႆဢၼ်ယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်းၼႆ ထၢတ်ႈလိၼ် ၼမ်ႉ လူမ်း ၾႆးၼၼ်ႉ သမ်ႉၶိုၼ်းႁၼ်တုၵ်ႉၶ ဝူၼ်ႉတုၵ်ႉၶ ပဵၼ်ဢၼတ်ႉတၵႂႃႇတိၵ်းတိၵ်း။ ၼိုင်ႈမႃး ယႃႇပေၵူဝ်ၼႆ ၸဵပ်းမႃးတၢၼ်ႇႁိုဝ်ၵေႃႈ ႁဝ်းမေႃႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတလႆႈ။ သွင်မႃး ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းပႆႇထိုင်တိူဝ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉတိၵ်းတိၵ်း။ ဢၼ်လႂ်သေဢၼ် တီႈပိူၼ်ႈၽုတ်းပေႃႇမႃးၼၼ်ႉ ႁႂ်ႈႁဝ်းႁၼ် ႁႂ်ႈႁဝ်းဝူၼ်ႉ ဢၼ်ႁၼ်လႄႈဢၼ်ဝူၼ်ႉၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်။ ပေႃးႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ၊ ဢၼ်ႁဝ်းဝူၼ်ႉဢၼတ်ႉတၼၼ်ႉၵေႃႈ တေလႆႈႁၼ်တုၵ်ႉၶ၊ ဢၼ်ႁဝ်းႁၼ်တုၵ်ႉၶၼၼ်ႉၼႆၵေႃႈ တေလႆႈဝူၼ်ႉဢၼတ်ႉတတိၵ်းတိၵ်း။ သီႇမႃး ယႃႇပေလိုမ်းၼႆ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်သေႇသေႇ ႁူႉဝႃႈ တီႈႁဝ်းႁဵတ်းၵၢၼ်ယူႇ ၽွင်းယၢမ်းလဵဝ်ၼႆႉၼႆ ႁဵတ်းၵၢၼ်ပုၼ်ႈတႃႇတူဝ်ႁဝ်း ဢမ်ႇၸႂ်ႈႁဵတ်းၵၢၼ်ပုၼ်ႈတႃႇပိူၼ်ႈ။ ႁဝ်းႁဵတ်းၵေႃႈႁဝ်းလႆႈ ပိူၼ်ႈၵေႃႈဢမ်ႇၽိူဝ်ႇ ႁဝ်းၵေႃႈဢမ်ႇၽိူဝ်ႇပိူၼ်ႈ ပဵၼ်ၵၢၼ်ႁဝ်းၼႆႉ ႁႂ်ႈႁဝ်းႁူႉတူဝ်သေႇသေႇ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ် ဢမ်ႇဝူၼ်ႉလွင်ႈတၢင်းလင် ဢမ်ႇဝူၼ်ႉလွင်ႈတၢင်းၼႃႈ။ သင်ဝႃႈႁဝ်းဝူၼ်ႉလွင်ႈတၢင်းလင်ၼႆ မိူၼ်ၼင်ႇႁဝ်းတၢႆ၊ သင်ဝႃႈႁဝ်းဝူၼ်ႉလွင်ႈတၢင်းၼႃႈၼႆ မိူၼ်ၼင်ႇႁဝ်းၼွၼ်းလပ်း၊ သင်ဝႃႈႁဝ်းဢမ်ႇဝူၼ်ႉလႃးလႃးၼႆၵေႃႈ မိူၼ်ၼင်ႇႁဝ်းဝွတ်ႇ။ ၸင်ႇလႆႈဝႃႈ ႁႂ်ႈတိုၼ်ႇႁူႉတူဝ်သေႇသေႇ ပေလူင် ယႃႇပေလိုမ်း။ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇတေႃႇၵၢၼ်ပတိပတ်ႉ ဢၼတ်ႉတဝိပတ်ႉသၼႃႇ ၵႂႃႇတၢင်းၼႃႈထႅင်ႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယၢႆႉၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝယုၵ်ႉထႃႇသီႇပိူင်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸုတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉ သၽႃႇဝယုၵ်ႉထႃႇသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းၸိူဝ်းၼၼ်ႉၼႆသင် ႁႂ်ႈႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ သင်ဝႃႈ သၽႃႇဝၵေႃႉလႂ် ဢမ်ႇပႆႇသုတ်းပႆႇသဵင်ႈ ပႆႇၵဵင်ႈတိူဝ်ႉၼႆၵေႃႈ ၶႅၼ်းတေႃႈ ၶတ်းၸႂ်သိုပ်ႇတေႃႇၵႂႃႇထႅင်ႈ။ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်ၼၼ်ႉ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဣဒံ မေ ပုညံ ဢႃသဝက္ခယံ ဝဟံ ဟောတု မမ ပုညၽႃၵံ သဗ္ဗေ သတ္တႃ သမႃလၽန္တု။ ဣဒံ မေ ပုညံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉ ဢႃသဝက္ခယံ ပဵၼ်ဢၼ်တႄႇသႅပ်း တႅပ်းပႅတ်ႈ ဢႃသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုညၽႃၵံ ၽွၼ်းလီဢၼ်ၶႃႈ မႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေ သတ်ႉတႃႇၼံ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႈတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃလၽန္တု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။